ပီၶရိတ်ႉ 2026 လိူၼ်ၾႅပ်ႇဝႃႇရီႇ လႆႈမႃး 10 ဝၼ်းၼႆႉ တမ်ႈတီႈၵျွင်း ဝိပသ်သၼႃႇႁိူင်းဝုၼ်းၸုမ်ႉ ႁဝ်းၸဝ်ႈၶဝ် လႆႈမႃး ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ တၢင်းႁူမ်ႈသႃႇၶဝ် တင်း 10 ဝၼ်း ဝႃႈၸိူင်ႉၼႆလႄႈ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇ ၵိင်းၼၢႆး ယိင်းၸၢႆးႁဝ်းၶဝ် ပုၼ်ႈတႃႇမိူဝ်ႈၼႆႉ ၼႂ်းႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ တၢင်းႁၼ်ထိုင်ၼႆႉ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ တၢင်းႁၼ်ထိုင် ၵူၼ်းႁဝ်း ၵႂၢမ်းတႆးႁဝ်းၵေႃႈ လၢတ်ႈဝႆႉဝႃႈ မီးတႃ ႁႂ်ႈမေႃလူ မီးႁူ ႁႂ်ႈမေႃထွမ်ႇ ၵဵပ်းသွမ်ႇဝႆႉၼႂ်းၸႂ်ၼႆႉ တၢင်းႁၼ်ထိုင်ၼႆႉၵေႃႈ လႆႈဢဝ်တႃႁဝ်းႁၼ်ထိုင်ဢေႃႈ ယဝ်ႉၵေႃႈ ဢဝ်တၢင်းဢၼ်ႁဝ်းႁၼ်ထိုင်မႃးၼၼ်ႉ ႁဝ်းသမ်ႉတေပွင်ႇၸႂ်ၵႂႃႇၸိူင်ႉႁိုဝ်ၼႆႉ တႃႇတေပဵၼ်တႃႁဝ်း တႃႇတေလႆႈႁၼ်ၼႆၵေႃႈ မၢႆၼိုင်ႈၼႆႉ ႁဝ်းတေလႆႈမီး ၸၵ်ႉၶုပသႃႇတ ဢၼ်ႁွင်ႉဝႃႈ တႃသႂ်ႁဝ်းၼႆႉ သင်ဝႃႈၵူၼ်းၵေႃႉၼိုင်ႈ တႃမၼ်းမွတ်ႇမႃးၸဵမ်မိူဝ်ႈလဵၵ်ႉ မွတ်ႇမႃးၸဵမ်မိူဝ်ႈၼႂ်းတွင်ႉသၼ်ႇထေႇၼႆ ၸွင်ႇတေႁၼ်သေမဵဝ်း ဢမ်ႇႁၼ် ၵွပ်ႈပိူဝ်ႈ ၸၵ်ႉၶုပသႃႇတ ဢမ်ႇမီးလႄႈ မၼ်းႁၼ်သင်လႆႈ။ တႃႇတေႁၼ်ၼၼ်ႉၼႆ မၢႆၼိုင်ႈ တေလႆႈမီးတႃသႂ် ၸၵ်ႉၶုပသႃႇတၼႆႉ။ မၢႆသွင် တေလႆႈမီးၶူဝ်းၶွင် တေလႆႈမီးဝတ်ႉထု ဢၼ်ႁဝ်းတေလႆႈတူၺ်း တေလႆႈႁၼ်ၼၼ်ႉ။ မၢႆသၢမ် တေလႆႈမီးငဝ်းလႅင်းၼႃႇ တေလႆႈမီးယၢင်ႇထႅင်ႈ ပေႃးလပ်းသိင်ႇၽိုတ်ႉၽိုတ်ႉ ၵၢင်ၶမ်ႈၶိုၼ်းလိုၵ်ႉ လိူၼ်လပ်းလမ်လူင်ၼၼ်ႉၼႆ ၸွင်ႇတေႁၼ်သင် မႃးသင် ပေႃးမီးငဝ်းလႅင်း မၼ်းတေလႆႈႁၼ်မႃး။ မၢႆသီႇ တႃႇတေႁၼ်ၼၼ်ႉၼႆ တေလႆႈမီးလွင်ႈသႂ်ႇၸႂ် ပေႃးဢမ်ႇသတိတူၺ်း မီးယူႇႁိမ်းႁဝ်းၵေႃႈ ၸွင်ႇႁဝ်းႁၼ်ၼႃႇ။ တႃႇတေပဵၼ်ၸၵ်ႉၶုဝိၺၢၼ်ႇၼၼ်ႉ တႃႇတေပဵၼ်တႃႁၼ် ၸႂ်တႃႁၼ်ၼၼ်ႉၼႆ တေလႆႈမီးတႃသႂ် တေလႆႈမီးၶူဝ်းၶွင် တေလႆႈမီးငဝ်းလႅင်း တေလႆႈမီးသႂ်ႇၸႂ် သီႇဢၼ်ၼႆႉၵေႃႈ ပဵၼ်မႃးလွင်ႈႁၼ်ၼေႃႈ။ ယဝ်ႉ ဢိင်ပိုင်ႈလူၺ်ႈဢၼ်ႁဝ်းႁၼ်ၼၼ်ႉၼႆ ၸႂ်ႁဝ်းၼႆႉၵေႃႈ မၼ်းၵေႃႈတေပိူင်ႈၵႂႃႇ ဢိင်လူၺ်ႈတၢင်းႁူႉ ဢၼ်ၸဝ်ႈၵဝ်ႇမီးၼၼ်ႉၼႆလႄႈ ၸႂ်ႁဝ်းၵေႃႈ မၼ်းတေပဵၼ်ၵႂႃႇ ၸႂ်ၸိူင်ႉႁိုဝ်ၸိူင်ႉႁႃၼႆ မၼ်းၼႆႉ ႁဝ်းၶႂ်ႈသပ်းလႅင်းၼႄလွင်ႈဢၼ်ၼႆႉ။ တီႈတႄႉမၼ်း မိူၼ်ၼင်ႇဝႃႈ မွၵ်ႇမီးဝႆႉၽၢႆႇၼႃႈႁဝ်းၼႆႉ တီႈၼိူဝ်ၽိူၼ်ႁေႃးတြႃးႁဝ်းၼႆႉ ယေႃးၵီႇၶဝ်တူၺ်း ၸွင်ႇႁၼ်ၼႃႇမွၵ်ႇ ပဵၼ်သီသင်ၵေႃႈၵူၺ်း သီၶၢဝ်ႁေ သီလႅင်ၵမ်ႇႁေ ႁဝ်းႁၼ်မွၵ်ႇ ၼႂ်းတႃႁၼ်ႁဝ်းမိူၼ်ၵၼ်မူတ်းဢႃႈ။ တႃႁဝ်းၵေႃႈတူၺ်း ငဝ်းလႅင်းၵေႃႈမီး ႁဝ်းၵေႃႈပၵ်းတႃႁေတူၺ်း ဢေႃႈ မွၵ်ႇ မီးၼိူဝ်ၽိူၼ်ၼၼ်ႉ ၼၢႆးဝေႇဝိၸၶဝ် ႁႅၼ်းမႃးဝႆႉပၼ်တီႈပၢင်တြႃးၼႆႉ ၼႆႉ ႁဝ်းပဵၼ်တႃႁၼ်မွၵ်ႇ ၸႂ်ႁဝ်းၼႆႉ ပဵၼ်ၸႂ်တႃႁၼ်မွၵ်ႇ ႁၼ်သင်ၵေႃႈ ႁၼ်မွၵ်ႇ။ လုၵ်ႉတီႈဢၼ်ႁဝ်းတူၺ်း တႃႁဝ်းတူၺ်း ႁဝ်းႁၼ်မွၵ်ႇၼႆလႄႈ ၼႆႉ ၼႂ်းၸႂ်ႁဝ်း မၼ်းတေပိူင်ႈၵၼ်ၵႂႃႇ ဢိင်လူၺ်ႈ ၺၢၼ်ႇတၢင်းႁူႉတၢင်းႁၼ်ႁဝ်းၼၼ်ႉသေလႄႈ ႁဵတ်းႁိုဝ်ပိူင်ႈလႃႇၼႆ လႃႈတီႈတိူၵ်ႈမၼ်း ၵေႃႉၼိုင်ႈမၼ်းမႃးႁၼ်မွၵ်ႇဢဝ်ၼႆ ဢလူဝ်း မွၵ်ႇၼႆႉႁၢင်ႈလီၵျႃႉ တႃႉလီၶႂ်ႈလႆႈလႃႈ တႃႉၶႂ်ႈဢဝ်ပၵ်းလႃႈၼႆ ပေႃးမၼ်းဢွၵ်ႇၸႂ်ဝႃႈ ၶႂ်ႈလႆႈမွၵ်ႇႁေ ၶႂ်ႈဢဝ်ပၵ်း ပုၼ်ႈတႃႇတူဝ်မၼ်းၼႆ ၼႆႉ ႁၼ်မွၵ်ႇၼႆႉၵူၺ်း ပဵၼ်ၵႂႃႇၸႂ်လေႃးၽ ပဵၼ်ၵႂႃႇၸႂ်သင် ၼႆႉ ႁၼ်မွၵ်ႇဢၼ်ၼႆႉၵူၺ်း ပဵၼ်ၵႂႃႇၸႂ်လေႃးၽ ပဵၼ်ၸႂ်လေႃးၽယဝ်ႉ။ ၶႂ်ႈလႆႈမွၵ်ႇၼႆႉလၢႆလၢႆ ၶႂ်ႈ ပေႃးပိူၼ်ႈႁၼ်တႄႉ ၵေႃႈတေလၵ်ႉဢဝ်ယဝ်ႉၼႆ ဢၵုသူဝ်ႇၼႆႉ ပဵၼ်ၵႂႃႇမူတ်းဢႃႈ။ ၸွင်ႇပဵၼ် ပဵၼ် ၵေႃႉသမ်ႉမႃးႁၼ်မွၵ်ႇဢၼ်ၼႆႉ ဢလူဝ်း မွၵ်ႇၼႆႉႁၢင်ႈလီၵျႃႉ ၸိူင်ႉၼင်ႇၼႆ သွမ်းဝေႇဝိၸၶဝ်ႁဵတ်းမႃး မွၵ်ႇၼႆႉႁၢင်ႈလီတႄႉၼႆ ႁဝ်းတေမႃးၵႅတ်ႇႁဵတ်းၼႆႉ ပဵၼ်လီလီ ဢဝ်ၵႂႃႇလူႇၽြႃးၵႂႃႇ ၼႆႉပဵၼ်ၸႂ်ၵုသူဝ်ႇၵႂႃႇ ပဵၼ်သင်ၵႂႃႇ ၵူၼ်းဢၼ်တူၺ်းၵေႃႈပဵၼ်ဢၼ်ၼႆႉၵူၺ်း ၸႂ်ႁၼ်မွၵ်ႇပဵၼ်ဢၼ်ၼႆႉ မွၵ်ႇၵေႃႈပဵၼ်မွၵ်ႇဢၼ်ၼႆႉၵူၺ်း ၵူၺ်းၵႃႈ ဢိင်ပိုင်ႈၼိူဝ် ထၢတ်ႈၸႂ် ၼမ်ႉၸႂ် ၸေႇတၼႃႇၼၼ်ႉၼႆလႄႈ ဢဝ်ၵႂႃႇလူႇၽြႃးပဵၼ်ၸဝ်ႈၼႆ ဢၼ်ၼႆႉပဵၼ်သင်ၵႂႃႇၼႆ ပဵၼ်ၸႂ်ၵုသူဝ်ႇၵႂႃႇ ပဵၼ်ၸႂ်သင်ၵႂႃႇ။ ယဝ်ႉသမ်ႉတူၺ်းမွၵ်ႇဢၼ်ၼႆႉၵေႃႈ ႁဵတ်းၵေႃႈ ၵွင်ႉမႃးတူၺ်းမွၵ်ႇၼႆႉ ဢေႃႈ မွၵ်ႇၼႆႉ ႁၢင်ႈလီၵႅၼ်ႇဢေႃႈ၊ ၽႂ်ႁၼ်ၵေႃႈ ၵတ်းၸိုၼ်ႈယဵၼ်ၸႂ်တႄႉႁွႆး ၼႂ်းၸႂ်မၼ်းသူးတွင်း။ မွၵ်ႇႁႂ်ႈလႆႈၵီႈၵူႈလူင်သေၵမ်း၊ ၵူၼ်းႁဝ်းၵေႃႈ ႁႂ်ႈလႆႈသိူဝ်းၸႂ်ၵတ်းယဵၼ် ၸိူင်ႉၼင်ႇမွၵ်ႇၼႆႉသေၵမ်း၊ ပေႃးဝႆႉၸႂ်ၸိူင်ႉၼႆၼႆ သမ်ႉပဵၼ်ၸႂ်မဵတ်ႉတႃႇၵႂႃႇ။ ပဵၼ်ၸႂ်သင်ၵႂႃႇ။ တူၺ်းဢဝ်မွၵ်ႇဢၼ်ၼႆႉၵူၺ်းၼႃႇ တၢင်းႁၼ်ၼႆႉ ပိူင်ႈၵၼ်ၵႂႃႇ ၸွင်ႇပိူင်ႈ ပိူင်ႈ။ ဢေႃႈ မွၵ်ႇၼႆႉ ၽႂ်လႆႈႁၼ်ၵေႃႈ ၵတ်းယဵၼ်ၸႂ်တႄႉၼေႃႈ၊ သတ်းတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်းတွၼ်းတိူဝ်းၸိုၼ်ႈ ၵတ်းယဵၼ်သေၵမ်းၼႆ ပေႃးမၼ်းဝႆႉၸႂ်မဵတ်ႉတႃႇၸိူင်ႉၼႆ ဢၼ်ၼႆႉပဵၼ်ၸႂ်မဵတ်ႉတႃႇၽႃႇဝၼႃႇၵႂႃႇ၊ ပဵၼ်ၸႂ်ၵုသူဝ်ႇၵႂႃႇ၊ ပဵၼ်ၽႃႇဝၼႃႇ ပဵၼ်ၸႂ်မဵတ်ႉတႃႇၵႂႃႇ။ ပဵၼ်ၸႂ်သင်ၵႂႃႇ။ ၸႂ်မဵတ်ႉတႃႇၼႆႉၼႆႉ ဢွၼ်ႁွတ်ႈထိုင်လႆႈ မိူင်းသၢင်ပုၼ်ႉၼႃႇ။ ၸႂ်ၵုသူဝ်ႇ ဢၼ်ၶႂ်ႈလူမွၵ်ႇၼၼ်ႉၼႆႉတႄႉၵေႃႈ ဢွၼ်ႁွတ်ႈလႆႈ မိူင်းၵူၼ်းလီ မိူင်းၽီမျၢတ်ႈ။ ၸႂ်ဢၵုသူဝ်ႇ ဢၼ်သမ်ႉၶႂ်ႈလၵ်ႉမွၵ်ႇ ပဵၼ်ၸႂ်လေႃးၽၼၼ်ႉ သမ်ႉမၼ်းၵေႃႈပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ ၸင်ႇဝႃႈ မီးတီႈၸႂ်ႁဝ်း လူဝ်ႇမေႃတူၺ်း လူဝ်ႇမေႃဝႆႉ လူဝ်ႇမေႃႁၼ် ၸင်ႇဝႃႈ မီးတႃ ႁႂ်ႈမေႃလူ မီးႁူ ႁႂ်ႈမေႃထွမ်ႇ ၼင်ႇဝႃႈၼႆဢႃႈ။ ထႅင်ႈၵေႃႉၼိုင်ႈ သမ်ႉမႃးတူၺ်းႁၼ်မွၵ်ႇၼႆႉႁေ ဢေႃႈ မွၵ်ႇၶွင် မွၵ်ႇၽိူၵ်ႇ မွၵ်ႇလႅင်ဢၼ်ၼႆႉ ႁၢင်ႈလီတႄႉၼေႃႈ။ ႁၢင်ႈလီတၢၼ်ႇႁိုဝ်ၵေႃႈလႆႈ မွၵ်ႇၼႆႉ မၼ်းလွတ်ႈတၢင်းႁဵဝ်ႇ ၸွင်ႇတေလွတ်ႈ။ ဢမ်ႇၶိင်ႇၼိုင်ႈၵေႃႈၶိင်ႇၼိုင်ႈ ဢမ်ႇၶၢဝ်းၼိုင်ႈၵေႃႈၶၢဝ်းၼိုင်ႈ မွၵ်ႇဢၼ်ၼႆႉ မၼ်းတေႁဵဝ်ႇၵႂႃႇ မၼ်းတေၸွပ်ႈၵႂႃႇ မၼ်းတေၶွပ်ႇၵႂႃႇ မၼ်းတေႁႅင်ႈၵႂႃႇ ၼႆ။ မွၵ်ႇၼႆႉၵေႃႈ ဢမ်ႇမၼ်ႈၵိုမ်းလူင်။ ပေႃးႁၼ်ထိုင်ၸိူင်ႉၼႆတႄႉ ၼႆႉပဵၼ်ဝိပသ်သၼႃႇၺၢၼ်ႇၵႂႃႇ။ ပဵၼ်ၼင်ႇဝႃႈ ပဵၼ်ဝိပသ်သၼႃႇၺၢၼ်ႇၵႂႃႇ။ ၸင်ႇဝႃႈ တူၺ်းဢဝ်တၢင်းႁၼ်ၼႆႉ ၼႂ်းၵႃႈတၢင်းႁၼ်သီႇဢၼ်ၼႆႉၼႆႉ တၢင်းႁၼ်ဢၼ်ႁၼ်မၼ်ႈၵိုမ်း တၢင်းႁၼ်ဢၼ်ႁၼ်ထိုင်ဝႃႈပဵၼ်ဢၼိၵ်ႉၸ မၼ်ႈတဵင်ႈ ဢေႃႈ သင်ႇၶႃႇရတင်းသဵင်ႈ မၼ်ႈတဵင်ႈလူင်ႁွႆးၼႆ တၢင်းႁၼ်ဢၼ်ၼႆႉတႄႉ လႆႈဝႃႈပဵၼ်တၢင်းႁၼ်ၸၼ်ႉသုင် လႆႈဝႃႈပဵၼ်တၢင်းႁၼ်ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇၼႆ ပဵၼ်တၢင်းႁၼ်ဝိပသ်သၼႃႇၺၢၼ်ႇၼႆႉ။ ၼေႃႈ လွင်ႈၸဝ်ႈပၸ်ႉၸေၵပုတ်ႉထၶဝ်ၸဝ်ႈၼႆႉၵေႃႈ မၢင်ၸဝ်ႈမၢင်ပႃးၼႆႉ တူၺ်းႁၼ်မွၵ်ႇႁေလႄႈ ၶဝ်လႆႈတြႃးၵႂႃႇ။ တူၺ်းႁၼ်သင် ၸိူင်ႉၼင်ႇၸဝ်ႈမႁႃႇပတုမၶဝ်ၸိူဝ်းၼၼ်ႉၼႆႉ ၶဝ်ၸဝ်ႈပဵၼ်ၶုၼ်ၸၢႆးၼႂ်းႁေႃ ၵေႃႈလဵၼ်ႈၼမ်ႉတီႈၼွင်မူဝ်ဢေႃႈ။ ဢေႃႈ မွၵ်ႇမူဝ်ၼႆႉ ႁၢင်ႈလီၵျႃႉ။ ၵၢင်ၼႂ်ၼႆႉ ၶဝ်တူၺ်းမွၵ်ႇမူဝ် ၺႃးသၢႆလႅတ်ႇသၢႆလူမ်းဢေႃႈ ႁၢင်ႈလီ ႁွမ်ၼူလူင်ဝႆႉ။ ၶဝ်ၸဝ်ႈၶိုၼ်းၵႂႃႇလဵၼ်ႈၼႂ်းသူၼ်ၼႆႉ ထိုင်တၢမ်းၶမ်ႈၶိုၼ်းပွၵ်ႈမႃး ၶိုၼ်းမႃးလဵၼ်ႈၼမ်ႉထႅင်ႈ။ သမ်ႉမႃးႁၼ်မွၵ်ႇမူဝ် မိူဝ်ႈၼႂ်ၸဝ်ႉၼၼ်ႉ ႁၢင်ႈလီဝႆႉၼၼ်ႉ လူမ်းၽတ်ႉႁေ လႅတ်ႇၽတ်ႉႁေၼႆ မွၵ်ႇမူဝ်ၸိူဝ်းၼၼ်ႉ မၢၼ်ႈၵႂႃႇပႅတ်ႈလႄႈ ပဵၼ်ၼင်ႇၵႂႃႇ။ ပေႃးႁၼ်မွၵ်ႇမူဝ်ၸိူဝ်းၼၼ်ႉမၢၼ်ႈၼႆၵေႃႈ ဢေႃႈ မွၵ်ႇမူဝ်ၸိူဝ်းၼႆႉ မေႃလူႉလႅဝ်ၵႂႃႇၼေႃႈ။ ၶဝ်ႁၼ်ဢၼိၵ်ႉၸသိၺ်ႇၺႃႇ ၶဝ်ႁၼ်လွင်ႈဝႃႈဢၼိၵ်ႉၸ မွၵ်ႇမူဝ်ၼႆႉ ႁၢင်ႈလီတၢၼ်ႇၼိုင်ႈ ႁၢင်ႈလီမၼ်ႈၵိုမ်း။ ၽဝႁဝ်းၵေႃႈ မိူၼ်ၼႆယဝ်ႉၼေႃႈ။ ၽဝႁဝ်းၵေႃႈ ဝၼ်းၼိုင်ႈမႃး မၼ်းတေမၢၼ်ႈၵႂႃႇ မၼ်းတေၸမ်ႉၵႂႃႇ မၼ်းတေႁဵဝ်ႇၵႂႃႇ မၼ်းတေၸွပ်ႈၵႂႃႇ မၼ်းတေၶွပ်ႈၵႂႃႇ မၼ်းတေႁႅင်ႈၵႂႃႇ ၼႆၼႆႉ ၼေႃႈ လွင်ႈမႁႃႇပတုမၶဝ်ၼႆႉ တူၺ်းမွၵ်ႇဢၼ်ၼၼ်ႉၼႆလႄႈ ၶဝ်ၸဝ်ႈလႆႈၺၢၼ်ႇတြႃး ပဵၼ်ပိတ်ႉၸေၵပုတ်ႉထၵႂႃႇ။ ၼႆႉ ႁၼ် တၢင်းႁၼ်ထိုင်ဢၼ်ဝႃႈၼၼ်ႉ ပေႃးႁၼ်မႅၼ်ႈၼႆၵေႃႈ မၼ်းၵေႃႈၸၢင်ႈၵႂႃႇတၢင်းတႂ်ႈ၊ ပေႃးႁၼ်မၢၼ်ႇမႅၼ်ႈၼႆၵေႃႈ ၸၢင်ႈၶိုၼ်ႈတၢင်းၼိူဝ် ၸွင်ႇၸၢင်ႈၶိုၼ်ႈၼႃႇ။ ၼႆႉမၼ်းပဵၼ်ၸိူင်ႉၼႆၼေႃႈ။ တႄႇဝႃႈ တၢင်းႁၼ်ထိုင် ၼိုင်ႈဢၼ် ၼိုင်ႈဢၼ်ၼၼ်ႉၼႆႉ ႁဝ်းလူဝ်ႇထတ်းတူၺ်း ဢေႃႈ ဢၼ်လႂ် ႁဝ်းတေလႆႈႁၼ်ၸိူင်ႉႁိုဝ် ႁၼ်မႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သင်ႇဝေႇၵၼႆႉ ႁဝ်းလူဝ်ႇလႆႈမေႃဢဝ်ဝႆႉဝၢင်းၸႂ် ႁႂ်ႈလႆႈပဵၼ်သင်ႇဝေႇၵ။ ၸိူင်ႉၼင်ႇမႄႈ ၸဝ်ႈမႁႃႇပတုမၶဝ်ၼၼ်ႉ ၸဝ်ႈမႁႃႇပတုမၶဝ်ၼၼ်ႉ မၼ်းၼၢင်းၼႆႉသမ်ႉ လႆႈလူမွၵ်ႇမူဝ် လႆႈလူႁင် မွၵ်ႇမူဝ်ၼႆႉ မၼ်းၼၢင်းပိတ်ႉဢဝ်မႃး ႁၢင်ႈလီၼႃႇ။ မၼ်းၼၢင်းၵႂႃႇလူၽႂ်ၼႆ ၵႂႃႇလူၸဝ်ႈပိတ်ႉၸေၵပုတ်ႉထၵေႃႈ ၸၢတ်ႈၵွၼ်ႇမၼ်းလႆႈၵႂႃႇလူၸဝ်ႈပိတ်ႉၸေၵပုတ်ႉထ မၼ်းယွၼ်းသူး။ ဢေႃႈ ၶႃႈၼၢင်းလႆႈလူႇမွၵ်ႇမေႃႈႁၢင်ႈလီလူင်ၼႆႉ မၼ်းႁၼ်မွၵ်ႇမေႃႈ မၼ်းဢဝ်လူႇပဵၼ်ၵုသူဝ်ႇဢႃႈ။ ပဵၼ်ၼင်ႇ ၶႃႈၼၢင်းလႆႈလူႇမွၵ်ႇမေႃႈၼႆႉ ၸိုဝ်ႈၶႃႈၼၢင်းၵေႃႈ ႁႂ်ႈလႆႈၸိုဝ်ႈၼၢင်းပတုမ်ႇမႃႇသေၵမ်း၊ ႁႂ်ႈၸိုဝ်ႈၼၢင်းမွၵ်ႇမေႃႈဝႃႈ ၸိုဝ်ႈမၼ်း မၼ်းယွၼ်းသူး ၼေႃႈ၊ ႁႂ်ႈၶႃႈပဵၼ်ၼၢင်းမွၵ်ႇမေႃႈသေၵမ်း။ လႆႈယူႇၼႂ်းသၼ်ႇထေႇတွင်ႉမႄႈ ၵူင်တွင်ႉမႄႈၵူၼ်းၼႆႉ တုၵ်ႉၶၼႃႇ။ ၸၢတ်ႈၼႃႈမႃး ႁႂ်ႈၶႃႈၵေႃႈ လႆႈတႄႇသၼ်ႇထေႇ ၼႂ်းမွၵ်ႇမေႃႈသေၵမ်းၼႆ ယွၼ်းသူးၸိူင်ႉၼႆ။ ၸိူင်ႉၼင်ႇမၼ်းလႆႈလူႇၼၼ်ႉၵေႃႈ မၼ်းၵေႃႈယွၼ်းသူး ႁႂ်ႈလႆႈမီးလုၵ်ႈၸၢႆး ၸိူင်ႉၼင်ႇၸဝ်ႈႁဝ်းၼႆႉသေၵမ်း သမ်ႉယွၼ်းသူးၸိူင်ႉၼၼ်ထႅင်ႈဝႃႈ။ ႁၼ်ၸဝ်ႈပိတ်ႉၸိၵပုတ်ႉထ သပၢႆးၼႃႇ လီၼပ်ႉယမ်ၼႃႇ ႁႂ်ႈၶႃႈလႆႈမီးလုၵ်ႈၸၢႆးဢွၼ်ႇၸိူင်ႉၼႆသေၵမ်းၼႆ ယွၼ်းသူးၸိူင်ႉၼႆဢေႃႈ။ ပေႃးႁဵတ်းၵၢၼ်ၵုသူဝ်ႇမႃးၼၼ်ႉတႄႉၵေႃႈ ဢၼ်ႁဝ်းယွၼ်းသူးၽၢႆႇလေႃးၵီႇၼႆႉတႄႉ ဢမ်ႇၸဵဝ်းလႄႈၼၢၼ်း မၼ်းပဵၼ်ၵၢင်ၸႂ်ႁဝ်းၶႂ်ႈပဵၼ်ၼႆ မၼ်းၵေႃႈပဵၼ်မႃးဢိင်လူၺ်ႈ ၸႂ်ၵုသူဝ်ႇႁဝ်းၵေႃႈ မၼ်းၵေႃႈႁွင်ႉပဵၼ်မႃးၼင်ႇၵေႃႈ ထႅင်ႈၸၢတ်ႈၵေႃႈမႃးတၢႆၵိူတ်ႇၵေႃႈ ၵႂႃႇယူႇသၼ်ႇထေႇၼႂ်းမွၵ်ႇမေႃႈ ၵႂႃႇယူႇၵႃႈလႂ်။ ထိုင်တီႈဝႃႈမၼ်း ၸဝ်ႈဝေႇသီႇၵႂႃႇႁၼ်မွၵ်ႇမေႃႈလူင်ၼႆႉ လူင်ယႂ်ႇၵျႃႉ ဝၼ်းလႂ်ဝၼ်းလႂ်ၵေႃႈ ဢမ်ႇၵိၼ်ၼႆ ၸဝ်ႈဝေႇသီႇၵႂႃႇဢဝ်တူၺ်းၼႆ မီးၼၢင်းယိင်းဢွၼ်ႇ ၸဝ်ႈဝေႇသီႇဢဝ်မႃးၵဵပ်းလဵင်ႉ တေႃႇတၢင်ႇၸိုဝ်ႈဝႃႈ ၼၢင်းပတုမ်ႇမႃႇ မၼ်းၵေႃႈယွၼ်းသူးႁႂ်ႈလႆႈပဵၼ်ၼၢင်းမွၵ်ႇမေႃႈၵေႃႈပဵၼ်တႄႉ မၼ်းသမ်ႉယွၼ်းသူးထႅင်ႈဢၼ်ၵွၼ်ႇၼေႃႈ။ ပေႃးမၼ်းၼၢင်းပႆ ႁႂ်ႈမွၵ်ႇမေႃႈႁွင်ႉၸွမ်းၽႃႇတိၼ်မၼ်းၼေႃႈ ယွၼ်းသူးၵေႃႈ ၶိုၵ်ႉယၢင်ႈၵေႃႈ ၸွင်ႇၸႂ်ႈ။ ထိုင်တီႈမၼ်းၼၢင်းပဵၼ်ၼၢင်းသၢဝ်မႃးၼႆႉ ပေႃးမၼ်းပႆၼႆ မွၵ်ႇမေႃႈၼႆႉ ႁွင်ႉၸွမ်းၽႃႇတိၼ်မၼ်းၵႂႃႇၼႆ ပိူၼ်ႈပေႃးဢႃးမႄႈၸဝ်ႈၶမ်းမႃးႁၼ်ၼႆ ပေႃးၵဵပ်းဢဝ်မိူဝ်းႁဵတ်းၼၢင်းၸုမ်ႈမိူင်း လႆႈမိူဝ်းပဵၼ်ၼၢင်းမွၵ်ႇ ၼၢင်းႁေႃၶမ်း ၼၢင်းႁေႃၶမ်းပတုမ်ႇမႃႇၼႆႉ မိူဝ်းပဵၼ်တႄႉ။ ၼႆ ႁၼ်မွၵ်ႇႁဵတ်းလႄႈ ႁဵတ်းၵုသူဝ်ႇႁဵတ်းလႄႈ ယွၼ်းသူးဢဝ်ၵေႃႈ တဵမ်ထူၼ်ႈလႆႈယူႇ။ ၵူၺ်းၵႃႈ ယွၼ်းသူးဢၼ်ဝႃႈၼၼ်ႉၼႆ ယွၼ်းသူးမၢၼ်ႇမႅၼ်ႈၵေႃႈမီး၊ ယွၼ်းသူးၽိတ်းၵေႃႈၸၢင်ႈမီး၊ ၸၢင်ႈမီး။ ဢၼ်ဝႃႈၼၢင်းယွၼ်းသူးၽိတ်းၼၼ်ႉၼႃႇ ပဵၼ်ၸိူင်ႉႁိုဝ်၊ ယွၼ်းသူးမၢၼ်ႇမႅၼ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းယွၼ်းသူးဢွၵ်ႇမူၼ်ႉပူၼ်ႉလွတ်ႈၼႆႉတႄႉ ၼႆႉပဵၼ်ယွၼ်းသူးမၢၼ်ႇမႅၼ်ႈၼႃႇ ယေႃးၵီႇၶဝ် ပဵၼ်ယွၼ်းသူးႁင်။ ဢၼ်ႁဝ်းယွၼ်းသူးဢွၵ်ႇမူၼ်ႉပူၼ်ႉလွတ်ႈ သမ်ႇသရဝတ်ႉတတုၵ်ႉၶ တေႃးမေႃးသၼထႃႇယ ႁဝ်းယွၼ်းသူးဢွၵ်ႇလွတ်ႈၼႆႉ ဢၼ်ၼႆႉတႄႉပဵၼ်ယွၼ်းသူးမၢၼ်ႇမႅၼ်ႈၼႃႇ။ ဢၼ်ယွၼ်းသူးဢဝ် ၽဝမဵဝ်းၼၼ်ႉမဵဝ်းၼၼ်ႉၼႆႉ ဢၼ်ၼႆႉပဵၼ်ယွၼ်းသူးၽိတ်းဢေႃႈ။ ၼေႃႈ ယွၼ်းသူးၽိတ်းဝႃႈ ယင်းလႆႈယွၼ်းသူးၽိတ်း။ ႁဝ်းမႃးတူၺ်းၼၢင်းပတုမႃး မၼ်းယွၼ်းသူးဝႃႈ ႁႂ်ႈလႆႈမီးလုၵ်ႈၸၢႆး ၸိူင်ႉၼင်ႇၸဝ်ႈပိတ်ႉၸိၵပုတ်ႉထၼႆႉ ၸွင်ႇဝႃႈ မၼ်းၼၢင်းၵေႃႈ ၵိူတ်ႇလုၵ်ႈမႃးၵေႃႈ ပဵၼ်လုၵ်ႈၸၢႆးတႄႉဢေႃႈ။ ထိုင်တီႈလုၵ်ႈၸၢႆးမၼ်းယႂ်ႇမႃး ၵႂႃႇလဵၼ်ႈၼမ်ႉႁေ ၵႂႃႇႁၼ်မွၵ်ႇမူဝ်ၼၼ်ႉႁေ ၼေႃႈ ဢႃႇယုလႆႈ 16 ဢႃႈ ႁၼ်မွၵ်ႇမူဝ်ၵေႃႈ ပိူၼ်ႈလႆႈသင်ႇဝေႇၵ ပိူၼ်ႈမီးပႃႇရမီႇ ပိူၼ်ႈပဵၼ်ပိတ်ႉၸိၵပုတ်ႉထၵႂႃႇယဝ်ႉ ပဵၼ်ရႁၼ်းတႃႇၵႂႃႇႁေ ပိူၼ်ႈမႃးယူႇၼႂ်းႁေႃလူးၵေႃႈမႆႈ ၸွင်ႇယူႇဢႃႈ။ မိူဝ်ႈၸဝ်ႉလႆႈပဵၼ်ၶုၼ်ၸၢႆး ၵေႃႈမႆႈလႆႈ ဢမ်ႇၸႂ်ႈၶုၼ်ၸၢႆးဢႃႈ။ ထိုင်ၶိင်ႇလူဝ်ႇမိူဝ်းၼႆ မူႇမၢတ်ႈၽွင်းမိူင်းၶဝ်ဝႃႈ ၶုၼ်ၸၢႆးၶဝ် ႁဝ်းမိူဝ်းလႆႈယဝ်ႉၶႃႈၼႆ။ ၶဝ်ၸဝ်ႈဝႃႈ ႁဝ်းဢမ်ႇၸႂ်ႈၶုၼ်ၸၢႆးယဝ်ႉ တေႃႈလဵဝ်။ ပေႃးဢမ်ႇၸႂ်ႈၶုၼ်ၸၢႆး ဢမ်ႇပဵၼ်သင်လႃႇၼႆ ႁဝ်းပဵၼ်ပိတ်ႉၸိၵပုတ်ႉထယဝ်ႉ။ ပေႃးပဵၼ်ပိတ်ႉၸိၵပုတ်ႉထၼႆ ပိူၼ်ႈၼုင်ႈၶူဝ်း ၼႂ်းႁၢင်ႈၼႂ်းႁေႃယဝ်ႉၵူၺ်း၊ ပိူၼ်ႈၼုင်ႈၽႃႈလိူင်သင်ႇၵၢၼ်း ၶူၼ်ႁူဝ်ယၢဝ်းၵေႃႈ ပိူၼ်ႈဢမ်ႇမီးယဝ်ႉၼႆ ၶဝ်ၸဝ်ႈမႃးဝူၼ်ႉတူၺ်းတူဝ်ၶဝ်ၼႆ ၵိုင်ႉၵၢင်ႉ သိူဝ်ႈဢၼ်ၶူဝ်းၶဝ်ၼုင်ႈၼၼ်ႉၼႃႇ ယဵၼ်းပဵၼ်ၽႃႈလိူင်သင်ႇၵၢၼ်း ၼုင်ႈဝဵၼ်းမႆသင်ႇၵၢၼ်းၵႂႃႇ။ ၶူၼ်ႁူဝ်ၶဝ်ၸဝ်ႈၸိူဝ်းၼၼ်ႉၵေႃႈ မၼ်းၵဵင်ႇၵႂႃႇႁင်းၵူၺ်း မၼ်းၼႆႉပဵၼ်ပိတ်ႉၸိၵပုတ်ႉထၵႂႃႇ။ မိူဝ်ႈၼၼ်ႉၵေႃႈ ၶဝ်ၸဝ်ႈမိၼ်ၵႂႃႇတီႈလွႆၶၼမႃႇတၼ ဢၼ်ဝႃႈၼၼ်ႉၼႃႇ။ ဝႃႈၶဝ်ၸဝ်ႈၸိူဝ်းၼၼ်ႉ မိၼ်ၵႂႃႇပႅတ်ႈယဝ်ႉၼႆ ၼၢင်းၵေႃႉပဵၼ်ၼၢင်းႁေႃၶမ်းပတုမႃးၼႆႉ မၼ်းလႆႈႁၼ်လုၵ်ႈၸၢႆးမၼ်း ပၢႆႈမၼ်းပႅတ်ႈဢေႃႈ။ ၵႂႃႇႁဵတ်းရႁၢၼ်းဢဝ်ၼႆတႄႉၵေႃႈ ပိူၼ်ႈပၢႆႈပႅတ်ႈယဝ်ႉလူး ၸွင်ႇၸႂ်ႈ။ မၼ်းမုင်ႈမွင်းဝႃႈ လုၵ်ႈၵဝ်ၼႆႉ တေပဵၼ်ၸဝ်ႈႁေႃၶမ်းၼႆ မုင်ႈမွင်းမႃး တင်းယႂ်ႇတင်းႁိုင် ထိုင်တီႈဝႃႈ လုၵ်ႈၸၢႆးမၼ်းပဵၼ်ပိတ်ႉၸိၵပုတ်ႉထ မိၼ်ၵႂႃႇ ပိူၼ်ႈၵႂႃႇယူႇၼႂ်းထိူၼ်ႇၽႃႉ 3000 လူင်ပႅတ်ႈၼႆၵေႃႈ မၼ်းၼၢင်းပဵၼ်သင်လႃႇၼႆ ဢဝ်မၼ်းၼၢင်းလိူတ်ႈၶိုၼ်ႈႁေလႄႈ ႁူဝ်ၸႂ်တႅၵ်ႇတၢႆပႅတ်ႈယဝ်ႉ။ ဢၼ်ၼႆႉပွင်ႇဝႃႈ ယွၼ်းသူးၽိတ်းၼၼ်ႉၼႃႇ၊ ယွၼ်းသူးၶႂ်ႈလႆႈမီးလုၵ်ႈၸၢႆး ၸိူင်ႉၼင်ႇၸဝ်ႈဢၼ်ဝႃႈၼၼ်ႉၵေႃႈ ယွၼ်းသူးၽိတ်းဢႃႈ၊ ယွၼ်းပဵၼ်ၵူၼ်းလီ ယွၼ်းပဵၼ်ၽီမျၢတ်ႈၸိူဝ်းၼႆႉ ဢၼ်ၼႆႉပဵၼ်ယွၼ်းသူးလေႃးၵီႇၼႆႉ တဵမ်ထူၼ်ႈလႆႈယူႇ။ ၵူၺ်းၵႃႈ မၼ်းၸိုဝ်ႈတၢင်းဢွၵ်ႇမူၼ်ႈပူၼ်ႉလွတ်ႈ တၢင်းႁၼ်ထိုင်ဢၼ်ဝႃႈၼၼ်ႉ။ ႁဝ်းလူဝ်ႇမေႃႁဵတ်းၵၢၼ်တၢင်းလီၵုသူဝ်ႇၼႆၵေႃႈ ၶႂ်ႈႁႂ်ႈယေႃးၵီႇႁဝ်းၶဝ် မေႃယွၼ်းသူးမၢၼ်ႇမႅၼ်ႈၼႆ မိူဝ်ႈၼႆႉ ၶႂ်ႈယွၼ်းသူးၽိတ်းႁႃႉ ယွၼ်းသူးမၢၼ်ႇမႅၼ်ႈၼႃႇ။ ယွၼ်းသူးပဵၼ်ၵူၼ်းလီၽီမျၢတ်ႈၼႆႉ ဢမ်ႇလီႁႃႉၼႆ လီယူႇၵူၺ်းၵႃႈ မၼ်းလွတ်ႈၵိူတ်ႇထဝ်ႈပဵၼ်တၢႆလႄႈ ၸွင်ႇလွတ်ႈဢႃႈ။ ဢၼ်ႁဝ်းယွၼ်းသူးဝႃႈ ဝတ်ႉတတုၵ်ႉၶတေႃး ယွၼ်းသူးဢွၵ်ႇမူၼ်းပူၼ်ႉလွတ်ႈဝတ်ႉသင်ႇသရႃႇ ၼၼ်ႉၼႆႉပဵၼ် ၵႃႈႁဝ်းပႆႇလႆႈႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႃႇ ႁဝ်းယွၼ်းသူးၸိူဝ်းၼႆႉၵေႃႈ မၼ်းၵေႃႈၵုမ်းၸွႆႈပၼ်ႁဝ်း တႃႇႁဝ်းတေလႆႈၺႃး တြႃးလီတြႃးမျၢတ်ႈၼႆႉ မၼ်းတေႁဵတ်းဢုပၼိသယ ၽွၼ်းလီၼၼ်ႉၼႆႉ မၼ်းတေသူင်ႇပၼ်ႁဝ်း။ သူၵေႃႈႁဝ်းလႆႈမႃးၶဝ်ႈၵၢၼ်တြႃး မိူဝ်ႈတၼ်းဝၼ်းၼႆႉၼႆၵေႃႈ ဢုပၼိသယဝၼ်းလင်ႁဝ်း ႁဝ်းလႆႈယွၼ်းသူး ႁႂ်ႈလႆႈႁူႉၸၵ်းမၵ်ႉတြႃးၽူဝ်ႇတြႃးၼႆႉ ဢၼ်ၼႆႉ ၵုသူဝ်ႇဢၼ်ၼႆႉသူင်ႇပၼ်ႁဝ်းလႄႈ ႁဝ်းၵေႃႈလႆႈမႃးၶဝ်ႈပၢင်တြႃးၵႃႈၼႆႉၼႆ ၼႆႉ ႁဝ်းလူဝ်ႇပွင်ႇၸႂ်ၼႆႉ ႁဝ်းယွၼ်းသူးမၢၼ်ႇမႅၼ်ႈမႃး။ ၵမ်းၼႆႉ တၢင်းႁၼ်ႁဝ်း လူဝ်ႇလႆႈမၢၼ်ႇမႅၼ်ႈထႅင်ႈၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ တၢင်းႁၼ်လူဝ်ႇမၢၼ်ႇမႅၼ်ႈ။ ဢီႈသင်လူဝ်ႇမၢၼ်ႇမႅၼ်ႈ။ ၵမ်းၼႆႉ ႁဝ်းမႃးၼင်ႈၵၢၼ်တြႃးၼႆႉ ႁဝ်းတေလႆႈတူၺ်းတူဝ်ၸႂ်ႁဝ်း တူၺ်းသၽေႃးတြႃး ၼႂ်းတူဝ်ၼႂ်းၸႂ်ႁဝ်း ၸွင်ႇဝႃႈၸိူင်ႉၼၼ်ၼႃႇဝႃႈ ႁဝ်းတေလႆႈတူၺ်း။ ပေႃးၼႆ တူဝ်သူၵေႃႈၼႆႉ ႁဝ်းဢမ်ႇတူၺ်းမႃးႁႃႉၼႆ ႁဝ်းၵေႃႈတူၺ်း တူၺ်းမႃးႁင်းၽၢင်မၼ်းၵူႈၵေႃႉယဝ်ႉ။ ယေႃးၵီႇႁဝ်းၶဝ် ၸွင်ႇယၢမ်ႈတူၺ်းမၢၼ်ႇၸမ်ႈ။ ၸိူဝ်းဢမ်ႇတၵ်ႉသဵင် ၶႅမ်ႉမီးမၢၼ်ႇၸမ်ႈယူႇ။ ၸွင်ႇယၢမ်ႈတူၺ်းမၢၼ်ႇၸမ်ႈ။ ယၢမ်ႈတူၺ်း တေႃႇတူင်ႇၼႃႈၽႃႉၶဝ် ယင်းတူၺ်းယူႇလူး ၼေႃႈ။ တူၺ်းမၢၼ်ႇၸမ်ႈ ၸွင်ႇတူၺ်း ဢမ်ႇတူၺ်းဢႃႈ။ ဢၼ်ႁဝ်းတူၺ်းမၢၼ်ႇၸမ်ႈၼၼ်ႉ ပွင်ႇဝႃႈ ႁဝ်းတူၺ်းတူဝ်ႁဝ်း။ မိူၼ်ၸိူင်ႉႁဝ်းတူၺ်းမွၵ်ႇမိူဝ်ႈၵႆႈၼၼ်ႉၼေႃႈ။ ဝႃႈႁဝ်းတူၺ်းၶိုၼ်းတူဝ်ႁဝ်းၼႆႉ ၵူၼ်းႁဝ်းၼႆႉ မၼ်းယၢမ်ႈႁၼ်တူဝ်ၽႂ်တူဝ်မၼ်းၼႃႇ ၵႂႃႇတူၺ်းၼႂ်းမၢၼ်ႇၸမ်ႈႁေ မၢင်ၵေႃႉၼႆႉ ပိူၼ်ႈၶႂ်ႈႁႅင်းၵႂႃႇဝႃႈၵႂႃႇၼႃႇ ပိူၼ်ႈဝႃႈၵဝ်ၼႆႉ ဢမ်ႇပေႃးႁၢင်ႈလီဝႃႈ ၵဝ်တူၺ်းတႄႉ ဢမ်ႇပေႃးႁၢင်ႈၸၢင်ႈၵဝ်လူင်ၼႆ ၶိုၼ်းတူၺ်းၼႂ်းမၢၼ်ႇႁင်းၵူၺ်းႁေ ၸင်ႇဝႃႈၼၼ်ၼႃႇ ၼႃႇ ႁဝ်းၼႆႉ ဢမ်ႇပေႃးႁၢင်ႈႁၢႆႉၵဝ်လူင် ႁဝ်းၼႆႉတႄႉ ၼႆၼႃႇ ပေႃးဝႃႈ ႁဵတ်းၼႆၼႆ ၼုင်ႈၶူဝ်းဢၼ်ၼၼ်ႉ ၼႆတႄႉ လႅတ်းမႃးၵဝ် သႅတ်ႉသဵဝ်ႇမႃးၵဝ် ၼႆၵဝ်။ ႁဝ်းတူၺ်းၶိုၼ်းတူဝ်ႁဝ်းၼၼ်ႉၼႆႉ ၵမ်ႈပႃႈၼမ်တႄႉ ႁဝ်းဢွၵ်ႇၸႂ်ႁၢင်ႈၼႆ ႁဝ်းဢွၵ်ႇၸႂ်တၼ်ႇႁႃႇလေႃးၽ ဢွၵ်ႇၸႂ်ႁၢင်ႈ တၼ်ႇႁႃႇလေႃးၽ ႁဝ်းဢွၵ်ႇမႃးၸႂ်တၼ်ႇႁႃႇလေႃးၽ ၶႂ်ႈႁႂ်ႈတူဝ်ႁဝ်းၶႅမ်ႉသေ ၶႂ်ႈႁႂ်ႈတူဝ်ႁဝ်းၵျႃႉသေသေ ႁဝ်းၵေႃႈဝႃႈ တူဝ်ႁဝ်းၼႆႉၶိုၵ်ႉ တူဝ်ႁဝ်းၼႆႉၵျႃႉ တူဝ်ႁဝ်းၼႆႉၶႅမ်ႉ ၼေႃႈ ႁဝ်းပီးၵေႃႈလိူၵ်ႈလႆႈ ႁဝ်းပဵၼ်ပီးၵူၼ်းလဝ်ႈ ႁဝ်းယွမ် ႁဝ်းၼႆႉပဵၼ်ယွမ်ၵႅင်းႁႅင်းလီ ၼႆဝႃႈၸိူင်ႉၼႆ ႁင်းၽၢင်မၼ်း ၸႃႉ ၵူၼ်းလမ်ၵေႃႈ ႁဝ်းၼႆႉလမ်ပွႆးဢွၼ်ႇ ၼႆ မၼ်းၶျွင်ႉၵေႃႈလူး။ ၵူၼ်းယႂ်ႇၵူၼ်းသုင်ၵေႃႈ ႁဝ်းၼႆႉပဵၼ်ၵူၼ်းသုင်ၵူၼ်းၶိူဝ်း ၼႆ ၵွႆးဝႃႈၸိူင်ႉၼႆၵေႃႈလႄႈ ဝႃႈၼၼ်ၼႃႇ။ ၽႂ်ၵေႃႈယွင်ႈတူဝ်ၽႂ်တူဝ်မၼ်း ၶွင်ဝႃႉၵေႃႈဝႃႉယွင်ႈ ၶွင်ပလွင်ၵေႃႈပလွင်ဢၢမ်း ပိူၼ်ႈဝႃႈၸိူင်ႉၼၼ်ၼႃႇ ထုင်ႉသၢမ်မႃးၼႆႉတႄႉ ၶွင်တႆးၵေႃႈတႆးၵျႃႉၼႆႉ ပိူၼ်ႈဝႃႈ ၶွင်ဝႃႉၵေႃႈဝႃႉယွင်ႈ ၶွင်ပလွင်ၵေႃႈပလွင်ဢၢမ်းၼႆဝႃႈ ထုင်ႉသၢမ်မၼ်းၼႃႇ ႁဝ်းၵေႃႈဢၢမ်းၶိုၼ်းတူဝ်ႁဝ်း။ ၼႆႉမၼ်းပဵၼ်ၸႂ်ႁၢင်ႈလႃႇၼႆ ပဵၼ်ၸႂ်လေႃးၽ ပဵၼ်ၸႂ်တၼ်ႇႁႃႇ ႁဝ်းၸႂ်ၸပ်းပႅၼ်ႈဝႆႉ ႁဝ်းတူၺ်းတူဝ်ႁဝ်းယူႇ ၵူၺ်းၵႃႈ ပဵၼ်ၸႂ်တၼ်ႇႁႃႇ ပဵၼ်ၸႂ်ႁၢင်ႈၼေႃႈ ပဵၼ်လေႃးၽ။ မၢင်ၵေႃႉတူၺ်းၶိုၼ်းတူဝ်ၸဝ်ႈၵဝ်ႇၵေႃႈ ပဵၼ်တေႃးသၵေႃႈမီးယူႇ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ ပဵၼ်တေႃးသၵေႃႈမီးယူႇ။ မၢင်ၵေႃႉၼႆႉ ၶဝ်ဢမ်ႇႁၢင်ႈလီႁင်းၵူၺ်း ၶဝ်ဝူတ်ႈဝၼ်းလင် ၶဝ်ႁဵတ်းမႃး ၶဝ်ဢမ်ႇႁူႉၸၵ်းဝူတ်ႈဝၼ်းလင်ၶဝ် ၶဝ်ႁၢင်ႈၸႃႉၼၼ်ႉၼႆ ၵႃႈၼႄးမႄႈၶဝ်ဝႆႉ ၵႃႈၼႄးၽႂ် မႄႈၼႆႉ ၸႂ်ၵိုတ်းဢႃႈ ၵူတ်းဢဝ်ဢႃႈ တိုၵ်ႉတႃႇၵိူတ်ႇၼွင်ႉၸၢႆးၶဝ်မႃးၼႆႉ ၶၢဝ်သလွတ်ႇ ပွတ်းၸွၼ်ႈငွၼ်း ၵိူတ်ႇၶၢဝ်ၼႆႉ လမ်ၽိုတ်ႉၽိုတ်ႉႁေ မႄႈၼႆႉ ၸႂ်ၵူတ်းၼႃႇႁေၼႆဝႃႈ ၸိူင်ႉၼၼ်ၵေႃႈမီး ၼႆႉတူၺ်းၶိုၼ်းတူဝ်ၸဝ်ႈၵဝ်ႇႁေ ပဵၼ်တေႃးသ ပဵၼ်ၼင်ႇၼေႃႈ။ မၢင်ၵေႃႉၼႆႉ ၶဝ်ဢမ်ႇႁၢင်ႈလီၼႆၵေႃႈ ၶဝ်ဢမ်ႇၼႄးဝူတ်ႈဝၼ်းလင်ၶဝ် ၵႃႈၼႄးဝႃႈ ဢူႈမႄႈၶဝ်ၵိူတ်ႇ ၶဝ်ဢမ်ႇႁၢင်ႈလီၼႆၵေႃႈမီး ပဵၼ်ႁႃတူၺ်းတူဝ်ၶဝ်ႁေ ဢမ်ႇႁၢၼ်ႉၸႂ်ၵေႃႈ ပဵၼ်တေႃးသၵေႃႈမီးယူႇ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ ၵေႃႈမႄႈမၢင်ၵေႃႉ တူၺ်းၶိုၼ်းတူဝ်ၸဝ်ႈၵဝ်ႇႁေ ဢေႃႈ တူဝ်ႁဝ်းၼႆႉ ပဵၼ်ႁိုဝ်ပဵၼ်ႁဝ်းၵိူတ်ႇမၼ်းမႃး ႁဝ်းလႆႈႁၢပ်ႇႁၢမ်မၼ်းဢဝ်ၼႆၵေႃႈ ၼင်ႇႁိုဝ် ပေႃးတေပဵၼ်ၵၢၼ်လီၵုသူဝ်ႇၼၼ်ႉၼႆ ဢွၼ်တူဝ်ႁဝ်းႁဵတ်းၵုသူဝ်ႇ ၵေႃႈမႄႈ တူၺ်းတူဝ်ၸဝ်ႈၵဝ်ႇႁေ ဢေႃႈ ယႃႇပေႁႂ်ႈလႆႈသုမ်းၸၢတ်ႈၼႆၵေႃႈ ၵႂႃႇႁဵတ်းၵၢၼ်လီၵုသူဝ်ႇ ၵႂႃႇႁဵတ်းဝေႇယႃႇဝိတ်ႉသ ၵႂႃႇပတ်းၽဵဝ်ႈ ပတ်းၵၢၼ်ပတ်းၵျွင်း လၢႆႈမွၵ်ႇမေႃၼမ်ႉၽြႃး ႁိူၼ်းၽႂ်ႁိူၼ်းမၼ်း တၢင်ႇသွမ်းၽြႃး ဝႆႈၽြႃး ဢၼ်ၼႆႉၵေႃႈ တူၺ်းတူဝ်ႁဝ်းဢေႃႈၵေႃႈ ႁဝ်းၸႂ်ႉမၼ်းၼႆႉ ၼႆႉၵေႃႈပဵၼ်ၵုသူဝ်ႇၵႂႃႇယဝ်ႉ။ ၸွင်ႇပဵၼ်ၼႃႇ ပဵၼ်ၼႃႇ။ ဢၼ်ၼႆႉ ႁဝ်းတူၺ်းတူဝ်ႁဝ်းဢႃႈ။ ၵမ်းၼႆႉ မၢင်ပွၵ်ႈမႃးၵေႃႈ တူၺ်းတူဝ်ႁဝ်းဢေႃႈ ႁဝ်းသမ်ႉမေႃဝႆႉဝၢင်းၸႂ်ဢေႃႈ တူဝ်ၸဝ်ႈၵဝ်ႇၼႆႉ ၸဝ်ႈၵဝ်ႇၶႂ်ႈႁႂ်ႈမၼ်းလွတ်ႈၽေးၶဵၼ်ဢေႃႈ။ ၸွင်ႇၶႂ်ႈၺႃးၽေးၶဵၼ်၊ ၸွင်ႇၶႂ်ႈလွတ်ႈၽေးၶဵၼ်၊ ၸွင်ႇၶႂ်ႈယူႇလီၵိၼ်ဝၢၼ်။ မေႃသွၼ်ပိူၼ်ႈသွၼ်တူဝ်ႁဝ်း။ ဢေႃႈ ၸိူင်ႉၼင်ႇၵဝ်ၶႂ်ႈလွတ်ႈၽေးၶဵၼ် ၵႂႃႇတႃႇပႆတၢင်း ၶႂ်ႈလွတ်ႈၽေးၶဵၼ်ၵေႃႈ ၵႃႈပဵၼ်ၵူၼ်းဢၼ်ၵႂႃႇတႃႇပႆတၢင်း ၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈ ၵႂႃႇလႂ်ပႆလႂ်ၵေႃႈ ႁႂ်ႈလႆႈၵႂႃႇလွတ်ႈမႃးလီ ၵႂႃႇလီမႃးႁွတ်ႈၼႃႈၼႆ တူၺ်း ဢၼ်ႁဝ်းႁၵ်ႉတူဝ်ၸဝ်ႈၵဝ်ႇ ၶႂ်ႈတူဝ်ၸဝ်ႈၵဝ်ႇလွတ်ႈၽေးၶဵၼ် ႁဝ်းၵေႃႈသူင်ႇမဵတ်ႉတႃႇပၼ်ပိူၼ်ႈၼႆႉ ဢၼ်ၼႆႉၵေႃႈပဵၼ်ၸႂ်မဵတ်ႉတႃႇၵႂႃႇ ပဵၼ်ၸႂ်ၵုသူဝ်ႇဢႃႈ။ ဢေႃႈ ၸိူင်ႉၼင်ႇဝႃႈ တူဝ်ၵဝ်ၼႆႉ ၶႂ်ႈလႆႈယူႇငၢမ်းၶျၢမ်းသႃႇၼႆၵေႃႈ ပိူၼ်ႈၵေႃႈ ႁႂ်ႈလႆႈယူႇငၢမ်းၶျၢမ်းသႃႇသေၵမ်းၼႃႈၼႆ တူၺ်းတူဝ်ႁဝ်းဢေႃႈ ႁႂ်ႈသွၼ်ပႃးၽၢႆႇပိူၼ်ႈ ႁႂ်ႈပိူၼ်ႈၵေႃႈလႆႈယူႇငၢမ်းၶျၢမ်းသႃႇ ယႃႇပေလႆႈမီးတၢင်းၶႆႈတၢင်းပဵၼ်ၼႆ ဢၼ်ၼႆႉ ႁဝ်းယူႇၸိူင်ႉၼႆၵေႃႈ ႁဝ်းပဵၼ်ၸႂ်ၵုသူဝ်ႇၵႂႃႇ ပဵၼ်ၸႂ်ႁင်းၵႂႃႇ။ ဢၼ်ၼႆႉပဵၼ်တူၺ်းတူဝ်ႁဝ်းၵေႃႈ ဢၼ်ၵဝ်ႇဢၼ်ၼႆႉ ယဝ်ႉၵေႃႈမႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ႁဝ်းမႃးတူၺ်းတူဝ်ႁဝ်းၼႆႉၼႆ ႁဝ်းသမ်ႉတူၺ်းႁႂ်ႈမၼ်းႁၼ်ထိုင်ၸိူင်ႉႁိုဝ်ၼႆ ႁႂ်ႈလႆႈႁၼ်လွင်ႈဝႃႈတူဝ်ႁဝ်း ဢမ်ႇမၼ်ႈဢမ်ႇၵိုမ်း တူဝ်ဢၼိၵ်ႉၸ တူဝ်တုၵ်ႉၶ တူဝ်ဢၼတ်ႉတ ၶႂ်ႈႁၼ်ၼႆလႄႈ ဢၼ်ၼႆႉၵေႃႈတူၺ်းတူဝ်ဝႆႉၼင်ႇၵဝ်ႇ ၵူၺ်းၵႃႈတၢင်းႁၼ်မၼ်းၼႆႉ ၸွင်ႇပႅၵ်ႇၵၼ်ႁႃႉ ဢမ်ႇပႅၵ်ႇၵၼ်ၼႃႇ။ တၢင်းႁၼ်မၼ်းၵေႃႈပႅၵ်ႇပိူင်ႈၵၼ် ဢၼ်တေပၼ်ၽွၼ်းယွၼ်ႈမၼ်းၵေႃႈပႅၵ်ႇပိူင်ႈၵၼ် ဢၼ်တေပၼ်ၽွၼ်းလီမၼ်းၵေႃႈ မၼ်းပႅၵ်ႇပိူင်ႈၵၼ်ၼႆႉ ဝႃႈတၢင်းႁၼ်ဢၼ်ဝႃႈၼႆႉ ႁႂ်ႈပေႃးမီးတၢင်းႁၼ်မၢၼ်ႇမႅၼ်ႈၼႆႉ မၼ်းလမ်ႇလွင်ႈတႄႉတႄႉ တေလႆႈမီးသြႃႇသမႃး သင်ႇသွၼ်ဢွၼ်လီပၼ်။ ပေႃးဢမ်ႇမီးသြႃႇသမႃး သင်ႇသွၼ်ဢွၼ်လီပၼ်တႄႉ ဢဝ်ၺၢၼ်ႇၸဝ်ႈၵဝ်ႇ ၶိုပ်ႈတူၺ်းတႄႉၵေႃႈ မၼ်းၶိုပ်ႈလႆႈလိုၵ်ႉ၊ ဢဝ်ၺၢၼ်ႇၸဝ်ႈၵဝ်ႇ ယင်ႇတူၺ်းတႄႉၵေႃႈ မၼ်းယင်ႇလႆႈၶိုၵ်ႉ မၼ်းယင်ႇလႆႈလိုၵ်ႉ။ ယွၼ်ႉၼၼ်လႄႈ ႁဝ်းလႆႈမႃးၺႃး သႃႇသၼႃႇၽြႃးပဵၼ်ၸဝ်ႈ လႆႈမႃးငိၼ်း ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈသွၼ်ပၼ် ႁႂ်ႈႁဝ်းလႆႈမေႃတူၺ်း တူဝ်ၶၼ်ႇထႃႇ ႁႂ်ႈလႆႈႁၼ်ၵႂႃႇ သၽေႃးပဵၼ်ပဵၼ်လူႉလူႉၼႆႉ ၼႆႉပဵၼ်ၺၢၼ်ႇတၢင်းႁၼ် ဢၼ်မီးၵႃႈၶၼ်ဢေႃႈ။ ၵမ်းၼႆႉ မႃးတူၺ်းတူဝ်ယေႃးၵီႇႁဝ်းၶဝ် မိူဝ်ႈႁဝ်းပႆႇမႃးၼင်ႈတြႃးတႄႉၵေႃႈ ပေႃးဝႃႈႁဝ်းၼင်ႈႁိုင်မႃးၼႆ တူဝ်ၶၼ်ႇထႃႇႁဝ်းၼႆႉ ၸွင်ႇၵူၼ်ႈ မၢင်ပွၵ်ႈမႃး ယူႇဢမ်ႇလီႁေ ၸဵပ်းတူဝ်ၸဵပ်းၶိင်း ၵူၼ်ႈတူဝ်ၵူၼ်ႈၶိင်း ၸိူင်ႉၼၼ် ၸွင်ႇယၢမ်ႈပဵၼ်။ ပေႃးပဵၼ်မႃးၸိူင်ႉၼၼ်ၼႆ ႁဝ်းမႃးတူၺ်းတူဝ်ႁဝ်း ဢလူဝ်း ၵဝ်ၼႆႉ ႁဵတ်းသင်ပေႉမႃးယူႇယၢပ်ႇ၊ ဢလူဝ်း ႁဵတ်းသင်ပေႉမႃးၶၼ်ၸႂ်၊ ဢလူဝ်း ႁဵတ်းသင်ဝူတ်ႈၵဝ်ၼႆႉ ၸင်ႇပေႉမႃးၼႃ ဢွၵ်ႇတေႃးသမႃးၼႃႇ။ တူၺ်းတူဝ်ႁဝ်းဢေႃႈ ဢွၵ်ႇသင် ဢွၵ်ႇတေႃးသမႃး။ ၵူၼ်းၵႃႈႁိူၼ်းၼႆႉၵေႃႈ ပေႉမေႃႁူႉ ပေႉမေႃမႃးဢဝ်ၵႃႈယႃ ဢွၵ်ႇတေႃးသ တူၺ်းတူဝ်ႁဝ်း တူဝ်ႁဝ်းပဵၼ်ဝေႇတၼႃႇမႃးၼႆ ဢွၵ်ႇတေႃးသ ဢွၵ်ႇသင် ပဵၼ်ၵုသူဝ်ႇ ဢၵုသူဝ်ႇ ပဵၼ်ဢၵုသူဝ်ႇၼႆၼႃႇ ၼႆႉဢွၵ်ႇတေႃးသမႃး။ ပေႃးၸဵပ်းၸဵပ်းၶိုၼ်ႈၶိုၼ်ႈၸိူင်ႉၼႆ ဢွၵ်ႇတေႃးသၵေႃႈၸၢင်ႈပဵၼ်။ ပေႃးႁဝ်းယၢမ်ႈႁဵတ်းၵၢၼ်တြႃးမႃး ႁဝ်းမေႃဝူၼ်ႉလႆႈ ဢေႃႈ ပေႃးမီးတူဝ်ၶၼ်ႇထႃႇဝႃႈၼႆ သြႃႇၸဝ်ႈၵေႃႈႁေႃးတြႃး ပေႃးမီးၶၼ်ႇထႃႇၵေႃႈ ယေႃးၵႃႇၵေႃႈဢမ်ႇလွတ်ႈၼႆ ၸွင်ႇလွတ်ႈဢႃႈ။ ႁဝ်းမႃးၶဝ်ႈပၢင်တြႃးၸိူင်ႉၼႆ ၵဝ်ၼႆႉ မီးယေႃးၵႃႇႁေဢိတ်းၼႆလႄႈ ၸွင်ႇတေမီးသေၵေႃႉ မီးသေၵေႃႉ မီးသေၵေႃႉ ၶႂ်ႈၽႂ်ၶႂ်ႈမၼ်း ၼႄၵၼ်မူတ်းၵေႃႈၼေႃႈ ဝႃႈၼၼ်ၼႃႇ။ ႁဵတ်းၵဵင်ႇဝႃႈ ထၢမ်ၵၼ်ၵေႃႈ ယူႇလီၵိၼ်ဝၢၼ်ၼေႃႈႁႃႉ ႁဵတ်းၼႆၵေႃႈ ဝႃႈႁၼ်ၵၼ်လႆႈၵေႃႈ ၵႂၢမ်းႁၢင်ႈလီတႄႉၵေႃႈ ယူႇလီ ယူႇလီ ပဵၼ်သင် ၵျၢဝ်ႉ ၵျၢဝ်ႉၼႆ တီႈတႄႉၵမ်ႈၼမ်ၼႆႉ မၼ်းၸိုဝ်ႈယူႇလီၵိၼ်ဝၢၼ် မၼ်းပဵၼ်ယူႇလီၵိၼ်ယႃႈ ယူႇလီသင် ယူႇလီၵိၼ်ယႃႈ ၵူၺ်းၵႃႈ ယူႇလီၵိၼ်ယႃႈၼႆႉ ၶႅၼ်းႁေ ၼေႃႈ၊ ယူႇလီၵိၼ်ယႃႈၼႆႉ ၶႅၼ်းသေ ဢမ်ႇယူႇလီၵိၼ်ယႃႈ ၼေႃႈ။ ၸွင်ႇၸႂ်ႈ။ သမ်ႉယူႇလီ သမ်ႉလႆႈၵိၼ်ယႃႈ တီႈသမ်ႉယူႇလီႁေ ပွၵ်ႈဢၼ်ၼၼ်ႉၼႆႉ မၼ်းၶႅမ်ႉ။ ပေႃးၵိၼ်ယႃႈႁေ မၼ်းသမ်ႉၵုမ်းလႆႈ ထိင်းလႆႈ ယူႇလီၵႂႃႇ ၵႂႃႇလႆႈ ပႆလႆႈ ႁဵတ်းလႆႈ ၸၢင်ႈလႆႈၼႆတႄႉ ၶႅၼ်းဢိတ်းၼိုင်ႈၼေႃႈ။ ယူႇလီၵိၼ်ယႃႈ။ ယေႃးၵႃႇဝႃႈၼၼ်ႉ မၼ်းမီးၼွၵ်ႈတူဝ်လူး၊ မၼ်းၵေႃႈမီးၼႂ်းတူဝ်ၼႃႇ။ ပေႃးၸဝ်ႈသြႃႇတႃသႅင်ဝႃႈတႄႉ မၼ်းဝႃႈယေႃးၵႃႇၼေႃႈ။ ၸဝ်ႈသြႃႇတႃသႅင်ဝႃႈတႄႉ ပိူၼ်ႈဝႃႈပဵၼ်ယေႃးၵႃႇ ယေႃးၵႃႇ။ ဢၼ်ၼၼ်ႉၼႆႉ ပေႃးဢဝ်ၶႃႈတပႄးဝႃႈတႄႉ မၼ်းၸိုဝ်ႈယေႃးၵႃႇ။ ပေႃးပဵၼ်ယေႃးၵႃႇတႄႉ မၼ်းယေႃးၵႂႃႇၵႆၵႆ မၼ်းမႃးၸူးႁဝ်း။ ယေႃးၵႃႇဝႃႈ ၸဝ်ႈသြႃႇတႃသႅင်ဝႃႈ ပဵၼ်ယေႃးၵႃႇၼၼ်ႉ ယေႃးၵႂႃႇၵႆၵႆ မၼ်းမႃးၸူးႁဝ်း။ ဢၼ်မႃးပဵၼ်ၼႂ်းတူဝ်ႁဝ်းၼႆႉ မၼ်းၸိုဝ်ႈယေႃးၵႃႇ၊ မၼ်းပဵၼ်ယေႃးမႃး။ မႃးၸူးတူဝ်ႁဝ်းတိၵ်းတိၵ်း ၸွင်ႇၸႂ်ႈ။ ယေႃးမႃးၵေႃႈမႅၼ်ႈၼေႃႈ ပေႃးၼႆၼေႃႈ၊ ၸွင်ႇမႅၼ်ႈ။ မႃးပေႃႇၼႂ်းတူဝ်ၼႆႉ ယေႃးမႃး မၼ်းၸိုဝ်ႈယေႃးၵႃႇ၊ ပေႃးယေႃးၵႃႇတႄႉ ၵႂႃႇၵႆၼႆၼေႃႈ ဝႃႈ ၸဝ်ႈသြႃႇတႃသႅင်ဝႃႈၵေႃႈ မႅၼ်ႈၵေႃႈဝႃႈၼႆ။ ပဵၼ်ယေႃးမႃး။ ပေႃးဝႃႈပဵၼ်တၢင်းၶႆႈတၢင်းပဵၼ်ၼေႃႈ ၼႆၵေႃႈ ဢိင်ၼိူဝ်တၢင်းၶႆႈတၢင်းပဵၼ်ၼၼ်ႉၼႃႇ ႁဝ်းၵေႃႈတူၺ်း ႁဝ်းၵေႃႈလႆႈၶၢမ်ႇ ၸဵပ်းၸဵပ်းမူၺ်ႈမူၺ်ႈ ယူႇယၢပ်ႇၶၢၼ်ၸႂ် တေႃးသၼႆႉ ဢွၵ်ႇမႃးၵေႃႈၸၢင်ႈပဵၼ် ၸႂ်ဢၵုသူဝ်ႇၵေႃႈၸၢင်ႈပဵၼ်ဢေႃႈ။ မၢင်ပွၵ်ႈ ၸႂ်ၵုသူဝ်ႇၵေႃႈၸၢင်ႈပဵၼ်။ မၼ်းပဵၼ်ၸိူင်ႉၼႆၵေႃႈ ၽိင်ႈထုင်းထမ်ႇမတႃႇ တူဝ်ၶၼ်ႇထႃႇၼႆႉ ၸၢင်ႈႁဵတ်းႁိုဝ်ၼေႃႈၼႆ ဢဝ်တြႃးယႃၸႂ်ၵေႃႈ ၸႂ်ၵုသူဝ်ႇၵေႃႈ ၶဝ်ႈမႃးယူႇ ၸွင်ႇၶဝ်ႈမႃး။ ၸႂ်ၽႃႇဝၼႃႇမဵတ်ႉတႃႇၵေႃႈ ၶဝ်ႈမႃး ပဵၼ်ၸဵပ်းပဵၼ်ၵူၼ်ႉပဵၼ်ၶိုၼ်ႈၵေႃႈ ဢေႃႈ ၵူၼ်းတင်းသဵင်ႈတင်းလူၵ်ႈၵမ်ႇၽႃႇၼႆႉ ယႃႇပေႁႂ်ႈလႆႈမီးလွင်ႈၸဵပ်းသႅပ်ႇ ယူႇယၢပ်ႇၶၢၼ်ၸႂ်ၸိူင်ႉၼႆၼႃႇ တူဝ်ၽႂ်တူဝ်မၼ်း သုၶီ ဢတ်ႉတၼင်ႇ ပတိႁရၼ်ႇတု ႁႂ်ႈလႆႈၵွၼ်းပိၵ်ႉလႆႈတူဝ်သႂ်ၽႂ်မၼ်း ၵႂႃႇငၢႆႈပႆလူမ်သေၵမ်းၼႃႇၼႆ တူၺ်းတူဝ်ႁဝ်း ယူႇယၢပ်ႇၶၢၼ်ၸႂ်ၵေႃႈ သူင်ႇမဵတ်ႉတႃႇပၼ်ပိူၼ်ႈၵေႃႈ ၸၢင်ႈပဵၼ်မဵတ်ႉတႃႇၽႃႇဝၼႃႇယူႇ။ ၵူၺ်းၵႃႈ ဢၼ်လီသေပိူၼ်ႈတႄႉၵေႃႈ ဢၼ်ႁဝ်းယေႃးၵီႇ ယၢမ်ႈမႃးၼင်ႈယၵ်ႉၵၢၼ်တြႃးၼႆႉတႄႉၵေႃႈ မၼ်းၸဵပ်းမႃးၼႆၵေႃႈ ႁဝ်းဢဝ်ၺၢၼ်ႇႁူႉၸွမ်း မိူၼ်ၵၼ်မႃးသမ်ႉ ဢဝ်သင်ႁူႉၸွမ်း။ တၢင်းဢၼ်ႁဝ်းယုမ်ႇလီၵိၼ်ဝၢၼ်ၸဵပ်းၼႆႉ တၢင်းဢၼ်ႁဝ်းမႃးၼင်ႈၵၢၼ်တြႃးႁေၸဵပ်းၼႆႉ ပဵၼ်ဝေႇတၼႃႇၼင်ႇၵၼ်ၵူၺ်းဢေႃႈ။ ဝေႇတၼႃႇၼင်ႇၵၼ်သေတႃႉ ဢေႃႈ ႁဝ်းလႆႈမႃးၺႃးၶေႃႈသင်ႇသွၼ်ဢွၼ် တီႈၽြႃးပဵၼ်ၸဝ်ႈသွၼ်ဝႆႉလႄႈ ဝေႇတၼႃႇဝႃႈၼၼ်ႉ မၼ်းပဵၼ်မႃးၼႆၵေႃႈ ဢၼ်ၼႆႉ မၼ်းပဵၼ်သၽႃႇဝတြႃးၼႆ ႁဝ်းႁူႉၸၵ်းတီႈပွင်ႇမၼ်းၼေႃႈ။ ႁဝ်းႁူႉၸၵ်းသၽေႃးဢၼတ်ႉတမၼ်း ပွင်ႇဝႃႈၼႆ။ ႁူႉၸၵ်းသၽေႃးႁင်းမၼ်း၊ ႁူႉၸၵ်းဝႃႈမၼ်းပဵၼ်ဢၼတ်ႉတၼႆ မၼ်းပဵၼ်ဝႃႈႁင်းမၼ်းၼၼ်ႉၼႃႇ။ ၵႃႈၵွၼ်ႇတွၼ်းဢွၼ်ၼႆႉ ႁဝ်းသမ်ႉႁူႉၸၵ်းမၼ်းၼႆ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ဢတ်ႉတ ၶႂ်ႈႁႂ်ႈပဵၼ်ႁင်း ၶႂ်ႈႁႂ်ႈပဵၼ်ဢတ်ႉတ မၼ်းၸဵပ်းမႃး ၽႃႉ ၶႂ်ႈႁႂ်ႈႁၢႆၵမ်းလဵဝ် ႁဝ်းပဵၼ်ဢတ်ႉတလႄႈ။ ထိုင်တီႈႁဝ်းမႃးႁဵတ်းၵၢၼ်တြႃးၼႆႉ ဢေႃႈ တုၵ်ႉၶဝေႇတၼႃႇၼႆႉတႄႉ မၼ်းဢဝ်ႁဝ်းဝႃႈၼႆၵေႃႈ မႄႈယေႃးၵီႇၶဝ် ပွင်ႇၸႂ်မႃးလူး မႃးၼင်ႈတြႃးလႆႈမႃး 5 ဝၼ်း 6 ဝၼ်း ၸိူဝ်းၼႆႉၼႆ ဢေႃႈ ဝေႇတၼႃႇၼၼ်ႉၼႆ ၸွင်ႇဢဝ်ႁဝ်းဝႃႈ ၸွင်ႇမၼ်းၸွမ်းၸႂ်ႁဝ်း ၸွင်ႇမၼ်းထွမ်ႇၵႂၢမ်းႁဝ်း ဢမ်ႇထွမ်ႇ။ ၼၼ်ႉမၼ်းၼႄပၼ်ႁင်း မၼ်းဝႃႈ ၵဝ်ၼႆႉပဵၼ်ဢၼတ်ႉတ ၵဝ်ဢမ်ႇဢဝ်သူဝႃႈ၊ ၵဝ်ၼႆႉပဵၼ်တုၵ်ႉၶ ယူႇယၢပ်ႇၶၢၼ်ၸႂ်ၼႃႇ၊ ၵဝ်ၼႆႉဢမ်ႇမၼ်ႈၵိုမ်း ပဵၼ်ဢၼိၵ်ႉၸၼႃႇ ၼႆ မၼ်းလၢတ်ႈပၼ်ႁဝ်း။ ဢၼ်ၼႆႉ ႁဝ်းဢဝ်သတိဢွၼ်တြႃးဢွၼ်ၼႆႉ သႂ်ႇၸႂ်ပႂ်ႉတူၺ်းမၼ်းၼႆ ဢၼ်ၼႆႉ ႁဝ်းတူၺ်းဝေႇတၼႃႇ ႁၼ်ဝေႇတၼႃႇသေတႃႉၵေႃႈ တၢင်းႁၼ်ႁဝ်းၼၼ်ႉ မၼ်းၵိုၵ်းၺၢၼ်ႇမႃးၼႆႉ ၵိုၵ်းသင်မႃး။ ဢၼ်ၼႆႉဢႃႈ မီးၵႃႈၶၼ်ၼႆႉ ပိူၼ်ႈၼႆႉ ပဵၼ်ဢၼ်ၼႆႉဢႃႈ မီးၵႃႈၶၼ်။ တၢင်းႁူႉဢၼ်ၵိုၵ်းၺၢၼ်ႇၼႆႉ ၼႆႉပဵၼ်တၢင်းႁူႉမီးၵႃႈၶၼ်သေပိူၼ်ႈၼေႃႈ။ ၸင်ႇဝႃႈ ပေႃးမၼ်းၸဵပ်းသႅပ်ႇလိူဝ်ႁႅင်းမႃး ႁဝ်းၸဝ်ႈၵေႃႈသွၼ်ပၼ်ဢဝ်ၼႃႇ ၼေႃႈ။ ဢေႃႈ ႁူႉၵႃႈ တေလႆႈယိူၼ်ႉဢဝ် ဢၼ်ၵိုင်ႇတၢၼ်းယိူၼ်ႉလႆႈ တၢၼ်းႁိုဝ်ၵေႃႈ တေလႆႈယိူၼ်ႉတူၺ်း ယေႃးၵီႇ ပေႃးဢမ်ႇယိူၼ်ႉတူၺ်းတႄႉၵေႃႈ မၼ်းတေၼၢၼ်းပွင်ႇၸႅင်ႈတီႈပွင်ႇမၼ်းၼႃႇ။ ဢၼ်ယိူၼ်ႉၼႆႉတႄႉၵေႃႈ တုၵ်ႉယၢၵ်ႈၶၢၼ်ၸႂ် ၸွင်ႇဝႃႈဢမ်ႇဝႃႈ တုၵ်ႉယၢၵ်ႈၶၢၼ်ၸႂ် ၸဝ်ႈၶဝ်ၵေႃႈၵူဝ်ၵႄႈ မိူဝ်ႈတီႈၸၢၵ်ႈၼင်ႈၵၢၼ်တြႃးၼႆႉ ၵူဝ်ၼႃႇ ဢူဝ်ႈ တေလႆႈႁဵတ်းၵၢၼ်တြႃး တေလႆႈၼင်ႈ 1 မူင်း 2 မူင်း ပိၵ်ႉၵူၼ်ႈၼႆႉ ပိၵ်ႉၶိုၼ်ႈၼႆႉၼႆ ႁၢမ်ႈၶႂ်ႈၵျွၵ်ႉဝႆႉ ၼႃႇ ႁၢမ်ႈၶႂ်ႈၵျွၵ်ႉ ၶႂ်ႈၵူဝ် ၵူဝ်ဝႆႉ။ ၵူၺ်းၵႃႈ မႄႈႁဝ်းၼႆႉ မေႃၶျေႃး မႄႈသြႃႇလူင်ႁဝ်း ပဵၼ်ႁိုဝ်လုၵ်ႈၸၢႆးၼႆ မိူဝ်ႈၼၼ်ႉ ၸဝ်ႈမႃးၼင်ႈတြႃး ၸဝ်ႈတိုၵ်ႉလႆႈဢသၢၵ်ႈ ဢႃႇယုတိုၵ်ႉလႆႈ 17 18 18 ၼႃႇ တိုၵ်ႉလႆႈၶၼ်ၼၼ်ႉ မႃးၼင်ႈၵၢၼ်တြႃး ယေႃးၵီႇၵေႃႈဢမ်ႇၼမ် မီးႁဝ်းၵေႃႉလဵဝ်ၵူၺ်း ပဵၼ်ၵူၼ်းၸၢႆးဢွၼ်ႇ ဢႃႇယု 18 ၼင်ႈတြႃး။ ၸဵပ်းၼႃႇ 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 ၼႃႈပေႃးဢမ်ႇၵီႈလႆႈ။ ပဵၼ်ႁိုဝ် ၸၢႆးၼင်ႈတြႃး ၸဵပ်းဝႃႈၼႆ။ ဢိူဝ်ႈ မႄႈၵေႃႈၸဵပ်းလေႃႇ ဢမ်ႇလႆႈၽိုၼ်ႉ ဢမ်ႇလႆႈၼိုင်ၼႆၼေႃႈ ယိူၼ်ႉၼႆၵေႃႈ ငၢႆႈလူး ၸဵပ်းဢိူဝ်ႈ ၵမ်းၼႆႉ ပေႃႈႁဝ်း သမ်ႉမႃးထၢမ် ပဵၼ်ႁိုဝ် ၸၢႆးမႃးၼင်ႈတြႃးၼႆ။ ဢေႃႈ ၸဵပ်းမႃးဢေႃႈ။ ပေႃးၸဵပ်းမႃးၵေႃႈ ပဵၼ်ႁိုဝ်လႃႇ။ ပေႃးၼင်ႈႁိုင်မႃးၵေႃႈ မၼ်းၶိုၼ်းယွမ်းၵႂႃႇဢေႃႈ။ ဝၼ်းလႂ်ဝၼ်းလႂ်ၵေႃႈ ပဵၼ်ဢၼ်တီႈၼႆႈၵႂႃႇ ဢၢင်ႈမႃးၸႅတ်ႈတြႃး။ ဢေႃႈ ၸၢႆး ဝၼ်းလႂ်ဝၼ်းလႂ် မႃးၽီတြႃးမႃးၼႆဝႃႈ ပေႃးၸဵပ်းမႃး ႁႂ်ႈၸၢင်ႈၶိုၼ်းလႆႈယွမ်းၵႂႃႇႁေ မၼ်းသမ်ႉႁဵတ်းႁိုဝ်ယွမ်း။ မၼ်းၼိုင်လႄႈယွမ်းႁႃႉ ဢမ်ႇၼိုင်လႄႈယွမ်းႁႃႉ။ ႁဝ်းၵေႃႈမႃးႁတ်းလႅၼ်ပဵၼ်ဢူဝ်းလႄႈ ဢေႃႈ ၼိုင်ပၼ်ဢိတ်းဢိတ်းဢေႃႈၼႆ။ ပေႃးၼိုင်ပၼ်ဢိတ်း သမ်ႉပဵၼ်ႁိုဝ်လႃႇၼႃႇ။ ပေႃးႁဵတ်းၼႆ ယုၵ်ႉပၼ်ဢိတ်းဢိတ်း လူတ်းႁႂ်ႈၶၢႆႉပၼ်ဢိတ်းၵေႃႈ မၼ်းၵေႃႈၸဵပ်းၼၼ်ႉၵေႃႈ ၵွၼ်ႈၼၼ်ႉၵေႃႈ ယၢႆႈၵေႃႈ ပေႇၵႂႃႇ ႁႂ်ႈယူႇၵမ်းၶိုၼ်း ၸဵပ်းမႃးထႅင်ႈၽၢႆႇ ပေႃးၸဵပ်းမႃးထႅင်ႈၽၢႆႇ ၶိုၼ်းလွမ်လွမ်ၼိုင် တဝ်ႈၽၢႆႇႁႅင်း ယုၵ်ႉၽၢႆႇလွႆးလွႆး ႁဵတ်းၼႆၵေႃႈ ၶိုၼ်းယွမ်းၵႂႃႇ။ ဢေႃႈ ပဵၼ်ၼႆတိၵ်းတိၵ်းၼေႃႈ ပဵၼ်ၼႆတိၵ်းတိၵ်းဢေႃႈ။ ပေႃႈထၢမ် မႂ်းႁမ်ႉမီးၸႂ်ၶႂ်ႈလႆႈတြႃးဝႃႈၼႆ။ ၶဝ်သမ်ႉယၢမ်ႈႁေႃးတြႃးၼႆႁဝ်းၼႃႇ။ ပေႃးဢမ်ႇပႆႇလႆႈတြႃးၼႆ လုၵ်ႈဢိူၺ်း၊ ႁဝ်းၼႆႉ တၢႆၵိူတ်ႇ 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 ဢမ်ႇႁႅင်ႈႁိူတ်ႇတိၵ်းတိၵ်း ၵိူတ်ႇတၢႆႁေ ၵႂႃႇတူၵ်းၼရၢႆးၵေႃႈၸၢင်ႈပဵၼ် တၢႆၵႂႃႇတူၵ်းသတ်း ၵႂႃႇပဵၼ်သတ်းတိရိတ်ႉသၢၼ်ႇၼႆ ပိူၼ်ႈၶူပ်းၵိၼ်တၢင်းလိပ်းၵေႃႈၸၢင်ႈပဵၼ် ၵႂႃႇတူၵ်းၼရၢႆး မေႃႈၾႆးလႅင်လူင်ၵေႃႈၸၢင်ႈပဵၼ် ၵူၼ်းၵေႃႈၸၢင်ႈၶိုၼ်းပဵၼ် ၽီၵေႃႈၸၢင်ႈၵႂႃႇပဵၼ် ဝၢႆႇပၼ်ႇၼႂ်းသမ်ႇသရႃႇၼႆႉ တေၵႂႃႇပဵၼ်သင်ၵေႃႈ မၼ်းဢမ်ႇႁူႉလႆႈ။ တၢႆၵိူတ်ႇ တၢႆၵိူတ်ႇ ဢမ်ႇႁႅင်ႈႁိူတ်ႇၼႆႉ တုၵ်ႉၶၼႃႇ ပေႃးဢမ်ႇပႆႇလႆႈတြႃး ပေႃးဢမ်ႇပႆႇပဵၼ်ဢရိယႃႇၼႆတႄႉ မၼ်းပႆႇလႆႈတမ်းၸႂ်။ ဢေႃႈ ပေႃးပဵၼ်တြႃး ပေႃးလႆႈတြႃး ပေႃးပဵၼ်ဢရိယႃႇၼႆ သမ်ႉပဵၼ်ႁိုဝ်ၶႃႈလႃႇပေႃႈ ႁႂ်ႈပဵၼ်ႁိုဝ်ၶႃႈလႃႇမႄႈၼႆ ထၢမ်တူၺ်း။ ၶဝ်ၵေႃႈဝႃႈ ပေႃးလႆႈတြႃး သင်ဝႃႈႁဝ်းလႆႈတြႃး သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ႁၼ်သၽေႃးတြႃး ပွင်ႇၸႅင်ႈလႅင်းၸႂ်ႁေၵေႃႈ ၽၵ်းတူငရၢႆး ဢိုတ်းဢဝ်ၼႆ မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ် ၸိူဝ်းၼၼ်ႉ ပိူၼ်ႈလႆႈတြႃးၸဵမ်မိူဝ်ႈပဵၼ်ၵူၼ်းႁိူၼ်း ၼၢင်းဝိသႃႇၶႃႇၶဝ်ၼႆႉ ပိူၼ်ႈလႆႈတြႃးၸဵမ်မိူဝ်ႈဢႃႇယု 7 ၶူပ်ႇ လုၵ်ႈဢိူၺ်း။ ၶဝ်ၸိူဝ်းၼၼ်ႉတႄႉၼေႃႈ ပိူၼ်ႈလႆႈတြႃးလႄႈ တႃႇတေၵႂႃႇတူၵ်းငရၢႆးၼႆႉ ဢမ်ႇမီးယဝ်ႉ၊ တႃႇတေၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇၸိူဝ်းၼႆႉၵေႃႈ ဢမ်ႇမီးယဝ်ႉ။ ပိူၼ်ႈတေတၢႆႁေ ၽွမ်ႉမိူင်းၵူၼ်းၵေႃႈ ႁွတ်ႈထိုင်မိူင်းၽီ၊ လုၵ်ႉတီႈမိူင်းၽီ ဢဝ်ၶိုၼ်ႈၸၼ်ႉၼိုင်ႈ ယဝ်ႉၸၼ်ႉၼိုင်ႈ ၶိုၼ်ႈယဝ်ႉၸၼ်ႉ မၼ်းၶိုၼ်ႈလူင်းမႃးႁေၵေႃႈ ၶိုၼ်ႈထိုင်မိူင်းသၢင်။ လုၵ်ႉတီႈမိူင်းသၢင်ၵေႃႈ ပဵၼ်ဢၼႃႇၵၢမ်ႇ၊ ပေႃးပဵၼ်ဢၼႃႇၵၢမ်ႇႁေၵေႃႈ ပဵၼ်ရႁၼ်းတႃႇၵေႃႈ ပိူၼ်ႈၶဝ်ႈၸၢမ်ႇပရိၼိပ်ႉပၢၼ်ႇၼႆ ၵတ်းယဵၼ်ၸႂ်။ ၶဝ်သမ်ႉဝႃႈဝႆႉၸိူင်ႉၼႆ။ ဢလူဝ်း ပေႃးပဵၼ်ၼႆတႄႉ ဢၵၢၼ်တြႃးၼႆႉ လီႁဵတ်းဢိူဝ်ႈၼႆ ႁဝ်းၵေႃႈယုမ်ႇဝႆႉၸိူင်ႉၼၼ်ၼႆ ၵႂႃႇႁဵတ်းၼႃႇ။ ပေႃးၵႂႃႇႁဵတ်းယဝ်ႉၼႆၵေႃႈ သမ်ႉၸဵပ်းမႃး သမ်ႉယဵၼ်လႆႈ ၸွင်ႇၸႂ်ႈ။ သမ်ႉလၵ်ႉလၵ်ႉႁဵတ်းသင်ၼႆ ပိူၼ်ႈႁွင်ႉတြႃးႁဵတ်းမွင်ႇၶူဝ်ၼႆၼေႃႈ၊ လၵ်ႉႁဵတ်းမွင်ႇၶူဝ် ပိူၼ်ႈသွၼ်ႁွင်ႉၵေႃႈလႆႈ ၵေႃႈမေႃႁင်းၵူၺ်း ႁဵတ်းတဝ်ႈၽၢႆႇၼႆႉႁႅင်း ယုပ်ႉၽၢႆႇၼႆႉလွႆး ႁဵတ်းတဝ်ႈၽၢႆႇၼႆႉႁႅင်း ယုပ်ႉၽၢႆႇၼႆႉလွႆး ဢဵၼ်ၵေႃႈ ပေႃးၸဵပ်းမႃးၶိုၼ်ႈမႃးၶိုၼ်းယွမ်းၵႂႃႇ ၼႆ ပေႃးယွပ်းထၢမ်ၼႃႇ မႂ်းၼိုင်ဢႃႈ ၼိုင်ဢႃႈၼႆ ဢမ်ႇႁတ်းလႅၼ် ၼိုင်ဢဝ် ပေႃးလွင်ႈယုပ်ႉပၼ်လွႆးလွႆး သၢၼ်ၵႂႃႇယွမ်းၵႂႃႇ မႂ်းၶႂ်ႈလႆႈတြႃးဝႃႈဢၢႆႈ။ ယေႃးၵီႇၶဝ် ၸွင်ႇၶႂ်ႈလႆႈတြႃး။ ၶဝ်ၵေႃႈတွပ်ႇၸိူင်ႉၼၼ်ၼႃႇ ၶႂ်ႈလႆႈယူႇပေႃႈ။ မႂ်းသမ်ႉဝႃႈ မႂ်းၶႂ်ႈလႆႈတြႃး တၢင်းႁဵတ်းမႂ်းၼၼ်ႉ ပေႃးၸဵပ်းမႃး သမ်ႉႁဵတ်းမွင်ႇၶူဝ် ယုပ်ႉပၼ်ၵမ်းဢိတ်း။ ပေႃးမႂ်းႁဵတ်းၸိူင်ႉၼၼ်တိၵ်းတိၵ်း ဢၢႆႈၸၢႆးဢိူၺ်း ဢၢႆႈၸၢႆး ပေႃးမႂ်းႁဵတ်းၼၼ်တိၵ်းတိၵ်းတႄႉ မိူဝ်ႈလႂ်လႄႈဝႃႈ မႃမိူင်းတၢင်ႉယၢၼ်း မေႃၼုင်ႈၵူၼ်လွင်းပႅၼ်း ႁင်းၵူၺ်း မႂ်းတေလႆႈတြႃးမိူဝ်ႈၼၼ်ႉ ၼႆပၼ်ႁႃဝႃႈ။ ႁဵတ်းဝႃႈ မႃမိူင်းတၢင်ႉယၢၼ်း မေႃၼုင်ႈၵူၼ်လွင်းပႅၼ်း ႁင်းၵူၺ်းၼႆဝႃႈ။ မေႃၼုင်ႈၵူၼ်ယၢဝ်း ႁင်းၵူၺ်းၼႆၵေႃႈ လွင်းပႅၼ်းၼႆ ပဵၼ်ၵူၼ်ယၢဝ်းၼၼ်ႉၼႃႇ။ ပေႃးဝႃႈ မႃမိူင်းတၢင်ႉယၢၼ်း မေႃၼုင်ႈၵူၼ်လွင်းပႅၼ်း ႁင်းၵူၺ်းတႄႉ မႂ်းတေလႆႈတြႃးမိူဝ်ႈၼၼ်ႉၼႃႇ ဢၢႆႈၼႃႇ ၼႆၵေႃႈ ဢူဝ်ႈပေႃးဝႃႈၼႆ ထုမ်ႇၼမ်ႉပုင်ႇပရူႇၼႆၵေႃႈ လုၵ်ႉၵႂႃႇယဝ်ႉ။ မႃးၼင်ႈႁႂ်ႈဝူၼ်ႉတူၺ်း ၵိုတ်းမႄႈႁဝ်းၵူၺ်း ၵႃႈၼၼ်ႉယူႇဝႆႉ ၵိုတ်းမႄႈႁဝ်းၵူၺ်း။ ၼင်ႈႁႂ်ႈဝူၼ်ႉသွၼ်တူၺ်း မႄႈ ႁႅင်းလုၵ်ႈၸၢႆးၼႃႇ မႃၸွင်ႇၸိုဝ်ႈ မဵဝ်းမေႃၼုင်ႈၵူၼ်ႁင်းၵူၺ်းၵေႃႈ ဢမ်ႇၸိုဝ်ႈ။ ၸွင်ႇမေႃၼုင်ႈႁင်းၵူၺ်း မေႃ။ ဢူဝ်ႈ ပီႈၼွင်ႉၵႃလိၶဝ် လဵင်ႉဝႆႉမႃၸိူဝ်းၼၼ်ႉ ၶဝ်လႆႈၼုင်ႈပၼ်လူး၊ ၶဝ်လႆႈၼုင်ႈပၼ်လူး။ ၵူဝ်မႃၵတ်းၼႆၵေႃႈ ၼုင်ႈပၼ်ၼႃႇ။ ၵူၼ်းၼႃႇ ယူႇမိူင်းၵတ်းၸိူဝ်းၼၼ်ႉ ၼုင်ႈပၼ် ၶူဝ်းမႃၶဝ် ၼုင်ႈပၼ်ႁင်းၵူၺ်း။ ႁႂ်ႈမႃၼုင်ႈႁင်းၶေႃႁင်းၵူၺ်းၼႆ ၸွင်ႇပဵၼ်လႆႈ။ မၼ်းမွင်လူဝ်ႇၶူပ်းယွၵ်းပႅတ်ႈၵူၺ်း။ မႄႈမႃၼႆႉ မိူၼ်ၸိုင်မဵဝ်းၼိုင်ႈ ၵူၼ်းလွင်ႈပဵၼ်ႁင်းၵူၺ်းလူး ၼႆ ဝူၼ်ႉဝူၼ်ႉမႃး ဢူႈၼႆႉ ၶႂ်ႈဝႃႈတီႈၸၢႆးၼႆႉ ၸၢႆးၼႆႉ ဢမ်ႇလႆႈတြႃးလႆႈၼႆၼႄႇ ၼႆ သမ်ႉၶေႃးၶူမ် မၼ်းၶႂ်ႈႁႆႈၵေႃႈမႅၼ်ႈၼႃႇ။ မႄႈဝႃႈ ဢိူဝ်ႈ ၸၢႆးဢိူၺ်း ယဵၼ်ဢဝ် ၸၢႆးၵေႃႈဝႃႈ ဢလူဝ်း ယဵၼ် ပေႃးၶႂ်ႈတိုၵ်းၵေႃႈ မႄႈၵေႃႈ ၼႆ ၵႃႈလႆႈယဵၼ်ဢိူဝ်ႈ ၸၢႆးၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇ ၶၢႆႉၸႂ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆ ၶၢႆႉၵေႃႈ ၶိုၼ်းၵႂႃႇၸဵပ်း ၸပ်းတီႈၸဵပ်း တီႈယိုင်။ မႄႈၵေႃႈ ဢမ်ႇၸၢင်ႈဝႃႈႁိုဝ်။ ဢိူဝ်ႈ လုၵ်ႈဢိူၺ်း ၽူႈလီၽူႈမျၢတ်ႈၶဝ်ၼႆႉ ပိူၼ်ႈသင်ႇသွၼ်ၵၼ်ဝႆႉ မီးဢိူဝ်ႈ ၼႆဝႃႈ။ ဢေႃႈ သင်ႇသွၼ်ၸိူင်ႉႁိုဝ်လႃႇ မႄႈ။ မႄႈဝႃႈ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ ဝႃႈႁိုဝ်။ ဝႃႈႁိုဝ်ၵေႃႈ ဝႃႈလႆႈသၢမ်ၵမ်း။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ မႄႈသွၼ်ဢၼ်ၼႆႉ မႄႈ တီႈပွင်ႇဝႃႈၼၼ်ႉ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ဢၼ်ယေႃးၵီႇၶဝ် လုၵ်ႈၸၢႆးၶဝ်မႃးၼင်ႈတြႃးႁႂ်ႈ ဢၼ်ၸဵပ်းၸဵပ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မၢၵ်ႇၵွၵ်ႇလူင်ဢွၵ်ႇမႃး ၼိုင်ႈလုၵ်ႈႁိုဝ် သွင်လုၵ်ႈႁိုဝ်ၼႆ ဢွၵ်ႇလူးၼေႃႈ။ ပေႃးၼင်ႈတြႃးၼႆ မၢၵ်ႇၵွၵ်ႇၼႆႉ ဢွၵ်ႇလူးၼေႃႈ။ ၸွင်ႇလႆႈၵိၼ်ၼႃႇ မၢၵ်ႇၵွၵ်ႇ မၢၵ်ႇၵွၵ်ႇၵႃလိၼႆႉ ၸွင်ႇၵႅၼ်ႇ။ ငႅၼ်းမၢၵ်ႇၵွၵ်ႇၼၼ်ႉၼႃႇ ဢလူဝ်း ၸဵပ်းၸဵပ်း။ လုၵ်ႈဢိူၺ်း ဢၼ်မၢၵ်ႇၵွၵ်ႇၸဵပ်းၼႆႉလႄႈသင် ဢၼ်ႁဝ်းၼင်ႈတြႃးႁႂ်ႈၵူၼ်ႈၶိုၼ်ႈၸဵပ်းမွႆႈၼဵတ်းၼႃၸိူဝ်းၼႆႉ ဢၼ်ၼႆႉၼႆႉ ပိူၼ်ႈႁွင်ႉတုၵ်ႉၶဢွၼ်ႇဢိူဝ်ႈ ၼႆဝႃႈ။ ႁွင်ႉဝႃႈႁိုဝ်။ ၸဝ်ႈၵေႃႈဝႃႈ ဢူဝ်း တုၵ်ႉၶဢွၼ်ႇႁင်ၸိူင်ႉၼႆ ၵိၼ်ၸႂ်ၼမ်ႉတႃသႂ် ပေႃးၶႂ်ႈဢွၵ်ႇႁိုဝ် ပေႃးၶႂ်ႈတႅၵ်ႇဝႃႈ တုၵ်ႉၶဢွၼ်ႇၼႃႇ မႄႈႁဝ်းၼႆႉၵေႃႈ တုၵ်ႉၶလူင်ယူႇ မိူဝ်ႈၼႆႉ။ မၼ်ႈၸႂ် ဢရိယႃႇၶဝ် ၸဝ်ႈၽူႈလီ ၸဝ်ႈၽူႈမျၢတ်ႈၶဝ်ၼႆႉ ပိူၼ်ႈဝႃႈ ဢၼ်ၸဵပ်း ပိူၼ်ႈႁဝ်းၼင်ႈတြႃးႁေ ၸဵပ်းပိူၼ်ႈၼႆႉ ၼႆႉပိူၼ်ႈႁွင်ႉတုၵ်ႉၶဢွၼ်ႇၵူၺ်း ဢိူဝ်ႈ ၸၢႆးဢိူၺ်း။ မၼ်းၸဵပ်းမႃးတၢၼ်ႇႁိုဝ်ၵေႃႈယဝ်ႉ ႁဝ်းယင်းၸၢင်ႈထူၺ်ႈၸႂ်လီလီယူႇဢႃႈ မႄႈႁဝ်းဝႃႈႁေ ၸွင်ႇၸၢင်ႈထူၺ်ႈၸႂ်လီလီ ၸၢင်ႈထူၺ်ႈၸႂ်လီလီ ပေႃးၸဵပ်းႁႅင်းမႃး ႁဝ်းၵွႆႈထူၺ်ႈၸႂ်လူင် ႁဵတ်းၼႆ ၸၢင်ႈထူၺ်ႈၸႂ်ဝႃႈ။ မႄႈႁဝ်းဝႃႈ မၼ်းၸဵပ်းတၢၼ်ႇႁိုဝ်ၵေႃႈယဝ်ႉ ႁဝ်းယင်းၸၢင်ႈထူၺ်ႈၸႂ်ဢိမ်ႇဢိူဝ်ႈလုၵ်ႈ ၼႆဝႃႈ။ မႄႈဢိူၺ်း ပေႃးၼႆ တုၵ်ႉၶ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇၼႆ တုၵ်ႉၶလူင်ၼၼ်ႉ ပဵၼ်ၸိူင်ႉႁိုဝ်လႃႇမႄႈ ၼႆ ႁဝ်းထၢမ်မၼ်းၼႆၵေႃႈမႄႈ။ တုၵ်ႉၶလူင်ၼႆႉ ၸဝ်ႈၽူႈလီ ၸဝ်ႈၽူႈမျၢတ်ႈၶဝ်ၼႆႉ ၶဝ်ႁၼ်ထိုင်ဝႃႈ သင်ဝႃႈၵူၼ်းႁဝ်း ၼေႃႈ လႆႈယူႇဝႆႉၼႂ်းပိူၼ်ႈၸွၵ်းဝႆႉ ထူင်ပလၢတ်ႉသတိၵ်ႉဝႃႈ မႄႈဝႃႈ။ ထူင်ႁင်ၵေႃႈ ထူင်ပလၢတ်ႉသတိၵ်ႉ ပိူၼ်ႈဢဝ်ႁဝ်းၼင်ႈငွမ်ငေႃႇၼၼ်ႉၼႆႉ ၸွၵ်းႁဝ်းႁႂ်ႈမတ်ႉပၢၵ်ႇဝႆႉ ၽၢႆႇတၢင်းၶၢင်ႈၵေႃႈ ဢဝ်ၸိူၵ်ႈလူင်ႁႂ်ႈၶဵၼ်ႁုတ်းဝႆႉ ဢမ်ႇၸၢင်ႈၽိုၼ်ႉ ဢမ်ႇၸၢင်ႈၼိုင် ႁႂ်ႈႁဝ်းလႆႈၼင်ႈၸွၵ်းငွမ်ငေႃႇဝႆႉ ဢဝ်ၵေႃႈႁူဝ်ႁဝ်း ၸွမ်ၼႂ်းၵႄႈႁူဝ်ၶဝ်ႇသွင်ၶွၼ်ၼၼ်ႉၼႆလႄႈ ႁူဝ်ၶဝ်ႇၵေႃႈပူၵ်းတင်ႈဝႆႉ ႁဝ်းၵေႃႈၼင်ႈငွမ်ငေႃႇဝႆႉၼႂ်းထူင်ပလၢတ်ႉသတိၵ်ႉ ပိူၼ်ႈဢဝ်ၸိူၵ်ႈလူင်မႃးၶဵၼ်ဝႆႉတၢင်းၶၢင်ႈမၼ်း ပၼ်ႁဝ်းယူႇၼႂ်းၼၼ်ႉၼႆ 10 လိူၼ် ၼႆဝႃႈ။ လၢႆလိူၼ် လုၵ်ႈၵဝ်ၸွင်ႇတေယူႇလႆႈၼႆ မႄႈႁဝ်းထၢမ်ဢႃႈ။ ၸွင်ႇမႂ်းၸၢႆးတေယူႇလႆႈ ပေႃးပိူၼ်ႈဢဝ်မႃးမတ်ႉၸွၵ်းႁေၵေႃႈ သႂ်ႇၼႂ်းထူင်ႁေ ဢမ်ႇၸႂ်ႈထူင်ပလၢတ်ႉသတိၵ်ႉၵေႃႈ သႂ်ႇၼႂ်းထူင်ၸၢၼ်ႈ ထူင်ၵူဝ်ႇဢိၵ်ႇႁေ မတ်ႉမႂ်းဝႆႉ 10 လိူၼ် ဢမ်ႇလႆႈၽိုၼ်ႉႁေဢိတ်းၼႆ ၸွင်ႇမႂ်းတေယူႇလႆႈၼႆ။ ဢမ်ႇယူႇလႆႈ မဵဝ်းၵေႃႈ ဢမ်ႇၸႂ်ႈမဵဝ်းပိူၼ်ႈ။ လုၵ်ႈဢိူၺ်း ဢမ်ႇယူႇလႆႈၵေႃႈ မႂ်းလႆႈယူႇမႃးဢေႃႈ ၼႆဝႃႈ။ ပဵၼ်သင်လႃႇမႄႈၼႆ မႂ်းယူႇၼႂ်းတွင်ႉမႄႈၼႆႉမႃးလူး ၼႆဝႃႈၼၼ်။ ၼႆႉမႄႈႁဝ်းလၢတ်ႈၼႆႉ ၸႃႇတိတုၵ်ႉၶၼႆႉ တုၵ်ႉၶႁင် ၸႃႇတိတုၵ်ႉၶၼေႃႈ ၼၼ်ႉ ႁဝ်းလူဝ်ႇႁၼ် ၼႆႉပဵၼ်တုၵ်ႉၶလူင်ဢေႃႈ လုၵ်ႈဢိူၺ်းဝႃႈ။ ၼႆႉ ယေႃးၵီႇႁဝ်းၶဝ် သူၵေႃႈ ႁဝ်းၵေႃႈလႆႈယူႇမႃး 9 လိူၼ် 10 လိူၼ် လႆႈယူႇမႃး ၵူင်တွင်ႉမႄႈၽႂ်မႄႈမၼ်းၼႃႇ ဢၼ်ၼၼ်ႉပဵၼ်တၢင်းတုၵ်ႉၶလူင်ဢေႃႈ။ မၼ်းႁႅင်းၵိၼ်ၸႂ်ၼႃႇလႄႈ ႁဝ်းလိုမ်းပႅတ်ႈၵူၺ်းဝႃႈၼၼ်။ မိူဝ်ႈယူႇၼႂ်းတွင်ႉမႄႈၼၼ်ႉတႄႉ တုၵ်ႉၶၶၢၼ်ၸႂ် ယူႇၼႂ်းထူင်တွင်ႉမႄႈႁဝ်းၼၼ်ႉ မႄႈႁဝ်းလုၵ်ႉယူႇၵႂႃႇယူႇပႆယူႇၸိူင်ႉၼၼ်ၼႆၵေႃႈ ႁဝ်းၼႆႉသမ်ႉဝၢႆႇၼႃႈတေႃႇၵွင်းလင်မႄႈႁဝ်းဢေႃႈ ၼေႃႈ။ ပေႃးမႄႈႁဝ်းၵႂႃႇတၢင်းၼႃႈႁဝ်းၼႆႉ သမ်ႉႁူၼ်လင်ၵႂႃႇတိၵ်းတိၵ်းၵႃႈၼၼ်ႉၼႃႇ၊ ႁဝ်းႁူၼ်လင်ၵႂႃႇတိၵ်းတိၵ်းၵႃႈၼေႃႈ။ ပေႃးဝႃႈမႄႈႁဝ်းၵႂႃႇၶီႈလိုတ်ႉလူမ်ႉၼႆ ႁဝ်းၼႆႉထၢၼ်ႇႁဝ်း ထၢၼ်ႇဝႃႈႁဝ်းတူၵ်းလုၵ်းလဝ်ၼႆ ႁဝ်းထၢၼ်ႇၸိူင်ႉၼၼ်ဝႃႈ။ မႄႈႁဝ်းၵိၼ်မႆႈၵေႃႈႁဝ်းမႆႈ၊ မႄႈႁဝ်းၵိၼ်ၽဵတ်းၵေႃႈႁဝ်းၽဵတ်း ႁဵတ်းၼႆဢေႃႈ။ မႄႈႁဝ်းဝႃႈ ၶႆႈၼႄႁဝ်း တီႈၼင်ႈႁဝ်းၼၼ်ႉ မၼ်းသမ်ႉဢမ်ႇၸႂ်ႈပလၢင်ႇၸိူင်ႉႁဝ်းၼင်ႈၼႆႉ သမ်ႉဢမ်ႇၸႂ်ႈသၢတ်ႇၸိူင်ႉႁဝ်းၼင်ႈၼႆႉၼႃႇ၊ ႁဝ်းယူႇၼႂ်းတွင်ႉၼၼ်ႉၼႆ ႁဝ်းလႆႈၼင်ႈၼိူဝ်ထူင်ၶီႈႁႃႇမႄႈႁဝ်းဢေႃႈ ၼႆဝႃႈ။ မဵၼ်ၵေႃႈမဵၼ်ဢေႃႈ ၼႆဝႃႈ။ ၽၢႆႇၼိူဝ်ႁဝ်းသမ်ႉတဵင်ႇဝႆႉၼႆႉ ႁဝ်းသမ်ႉတဵင်ႇဝႆႉၼဵင်မႄႈႁဝ်းဢေႃႈ ဝႃႈ။ ဢၼ်ၶဝ်ႈမႄႈႁဝ်းၶဝ်ၵိၼ်မႃး ၼႂ်ၼႆႉႁိုဝ် ၵၢင်ဝၼ်းၼႆႉ ၵၢင်ၶမ်ႈၼႆႉၼႆ တဵင်ႇသႂ်ႇ ႁဝ်းလႆႈတဵင်ႇထူင်ၶဝ်ႈဝႃႈၼႆ ထူင်ၶဝ်ႈသုၵ်းဝႃႈ ထူင်ဢၼ်ၵေႃႈ ယူႇၼႂ်းၼၼ်ႉၼႆ မဵၼ်ၵေႃႈမဵၼ် သႆႈၶူတ်ႉသႆႈလၢႆးလူင်ၵေႃႈ ၶဵၼ်းဝႆႉမူတ်း ၼႆ ၵဝ်ႈလိူၼ်ၼႆႉၼႃႇ။ ၸင်ႇဝႃႈ ဢရိယႃႇၶဝ်ၸဝ်ႈၼႆႉ ၽူႈလီၶဝ်ၸဝ်ႈ ၽူႈလီၸဝ်ႈမျၢတ်ႈၶဝ်ၼႆႉ ၶဝ်ၵူဝ်တုၵ်ႉၶလူင်မဵဝ်းၼၼ်ႉလႄႈ ၶဝ်မႃးၼင်ႈၼိုင်ႈၼႃႇရီႇၵေႃႈ ၶဝ်ႁတ်းၼင်ႈ လုၵ်ႈဢိူၺ်း ၼႆ မႄႈႁဝ်းၼႃႇ မေႃၶျေႃး ၸင်ႇၸႂ်ႈ။ ပေႃးၸၢႆးၵူဝ်လႆႈၼင်ႈ 9 လိူၼ် 10 လိူၼ်ၵေႃႈ 1 ၼႃႇရီႇ 2 ၼႃႇရီႇၼႆႉ ယႃႇပေၶၢင်း လုၵ်ႈဢိူၺ်း ၶတ်းၸႂ်ၼင်ႈလႄႈ ၼႆ ၶျေႃးဝၢၼ်ဢဝ်ဢိူဝ်ႈ။ ၼႆႉၸဝ်ႈၵေႃႈ ၶျေႃးယေႃးၵီႇၶဝ်ၵေႃႈၼႆႉ လၢႆးၶျေႃး ပေႃးၶႂ်ႈမူတ်းဢဝ် ၶျေႃး ပေႃးၶႂ်ႈလိူမ်ႈမႃးယူႇၵေႃႈမႆႈလႆႈ။ ပိူၼ်ႈလႆႈႁဵတ်းၼၼ်ၼႆ လုၵ်ႈဢိူၺ်းၼႃႇ ၼႆ။ ဢေႃႈ ၸဝ်ႈၵေႃႈ မႃးၼင်ႈတြႃးၵေႃႈမႆႈ ပေႃးၵူဝ်တုၵ်ႉၶလူင် ယႃႇၵူဝ်ဢေႃႈ ယႃႇၵူဝ်တုၵ်ႉၶဢွၼ်ႇၼႆ ႁဝ်းၵေႃႈမႃးဝူၼ်ႉသွၼ်တူၺ်း ၵူၼ်းႁဝ်းၼႆႉ ႁဝ်းမႃးၼင်ႈတြႃးၼႆႉ ဝၼ်းသိုၼ်းႁဝ်းၵေႃႈလၢတ်ႈ ဢၼ်ဢႃႇယုယႂ်ႇႁဝ်းၵေႃႈပႃး ၸွင်ႇပႃး ဢႃႇယု 60 70 ၼႆၵေႃႈပႃး။ ႁဝ်းမႃးသွၼ်တူၺ်း ၵူၼ်းဢၼ်ဢႃႇယု 60 70 ၼႆႉ မႃးၼင်ႈႁိုင်ႁိုင် ဢမ်ႇတူင်ႉၼိုင်ၼႆ ၸွင်ႇမေႃၵူၼ်ႉ လပ်ႉလွင်းဢဝ်ဝႃႈ သေၶႃႈဝႃႈ သေၶႃႈၼေႃႈ။ ဢႃႇယု 60 70 မႃးၼင်ႈႁိုင် ၸွင်ႇၵူၼ်ႉ။ ပေႃးၼႆ ယွမ်းၶိုင်ႈလႄႈ ဢႃႇယု 30 မႃးၼင်ႈ ၸွင်ႇၵူၼ်ႉ။ ဢမ်ႇလွတ်ႈၵူၼ်ႉၼေႃႈ။ 30 ၵေႃႈၵူၼ်ႉဢႃႉၼေႃႈ။ ဢႃႇယု 15 ၸွင်ႇလႆႈၵူၼ်ႉ။ ဢႃႇယု 15 ၵေႃႈၵူၼ်ႉၼေႃႈ။ ယူႇၶဝ်ၼုမ်ႇလႄႈ ၶဝ်ဢမ်ႇၵူၼ်ႉၼႆၼႃႇ။ တႄႉဝႃႈ ဢႃႇယု 10 ၶူပ်ႇ မႃးၼင်ႈႁိုင် ၸွင်ႇၵူၼ်ႉ။ ဢေႃႈ 10 ၶူပ်ႇၵေႃႈၵူၼ်ႉ၊ 5 ၶူပ်ႇ မႃးၼင်ႈ ၸွင်ႇၵူၼ်ႉ။ ဝႃႈၼႆၵေႃႈ 3 ၶူပ်ႇ မႃးၼင်ႈ ၸွင်ႇတေၵူၼ်ႉ။ ပေႃးသူဢမ်ႇၵူၼ်ႉ သူၶျေႃးလၢၼ်သူ မႃးၼင်ႈတူၺ်းတြႃးလူး။ လၢၼ်သူလႆႈ 3 ၶူပ်ႇ။ ၸၢႆးဢိူၺ်း ယိင်းဢိူၺ်း ၼင်ႈၼႃႇ၊ ၶၢႆးၼႃႇလိင်ႇ ၶၢႆးၼႃႇလိင်ႇ။ ၼၢႆးၼၢႆး ပူႇပူႇ တေပၼ်မၢၵ်ႇဢူမ်ၸဵမ်း။ လုၵ်ႈဢွၼ်ႇၼႃႇ ၶႂ်ႈလႆႈမၢၵ်ႇဢူမ်ၸဵမ်း ၼင်ႈဢူႈ ၼင်ႈဢဝ် ၶၢႆးၼႃႇလိင်ႇၵေႃႈမႄႈ ပၼ်လုၵ်ႈဢွၼ်ႇ 3 ၶူပ်ႇ 4 ၶူပ်ႇ ၼင်ႈၶၢႆးၼႃႇလိင်ႇ။ ၶႂ်ႈလႆႈမၢၵ်ႇဢူမ်ၼႆ ၼင်ႈမီႇၼႃႈၶဝ် ၼင်ႈတူၺ်းၼင်ႈဝႃႈ။ ပေႃးႁိုင်မႃး ဢႃႇယု 3 ၶူပ်ႇ 4 ၶူပ်ႇ ၸွင်ႇၵူၼ်ႉ ၵူၼ်ႉဢိူဝ်ႈ ၶႂ်ႈၼိုင်မႃး ယဵၼ်းဢဝ်လႄႈၼၢႆးဝႃႈ ယဵၼ်းဢဝ်လႄႈၼၢႆးဝႃႈ တေလႆႈမၢၵ်ႇဢူမ်ဢႃႈ ယဵၼ်းဢဝ်လႄႈ ၼင်ႈမီႇမႃးတိၵ်း လုၵ်ႈဢွၼ်ႇ ၸၢႆးဢမ်ႇၶႂ်ႈလႆႈယဝ်ႉမၢၵ်ႇဢူမ် ႁူႉဝႃႈၼၼ်ႉ ဝႃႈၵမ်းလဵဝ်ဢႃႈ ၸွင်ႇၸႂ်ႈ။ ဢမ်ႇလႆႈမၢၵ်ႇဢူမ်ၵေႃႈ မႃးၸဵပ်းပိူဝ်ႈတႄႉၼႆၼႆႉ။ ႁဝ်းၶႂ်ႈဝႃႈၼႆ လုၵ်ႈဢွၼ်ႇလဵၵ်ႉလဵၵ်ႉ 3 ၶူပ်ႇၵေႃႈ ၵူၼ်ႉၼႃႇၼေႃႈ ၸွင်ႇၵူၼ်ႉ။ ယွမ်းႁႂ်ႈၼၼ်ႉ လုၵ်ႈဢွၼ်ႇလႆႈ 1 ၶူပ်ႇ ပေႃးယူႇႁိုင် ၸွင်ႇၶဝ်ၵူၼ်ႉ ၵူၼ်ႉဢိူဝ်ႈ။ လုၵ်ႈဢွၼ်ႇတိုၵ်ႉလႆႈ 1 လိူၼ် 2 လိူၼ်ၵေႃႈ ပေႃးၸွၵ်းၶဝ်ဝႆႉႁိုင်ႁိုင် ၸွင်ႇၶဝ်တဵၼ်ႈ၊ ပေႃးၶဝ်ၵူၼ်ႉမႃး ၸွင်ႇၶဝ်ႁႆႈ။ ၼႆႉ ဢႃႇယုလႆႈ 1 လိူၼ် 2 လိူၼ်ၵေႃႈ မေႃၵူၼ်ႉဢိူဝ်ႈ။ သွၼ်တူၺ်းလႄႈၵေႃႈမႄႈ ၶဝ်ႈၵႂႃႇယူႇၼႂ်းတွင်ႉမႄႈႁဝ်းလႄႈၵေႃႈမႄႈ ၶဝ်ႈယူႇၼႂ်းတွင်ႉမႄႈႁဝ်း ဢႃႇယုႁဝ်းတိုၵ်ႉလႆႈၵႃႈႁိုဝ်ၵေႃႈယဝ်ႉ ပေႃးႁဝ်းမီး ၸၵ်ႉၶု ၵႃႇယပသၢတ်ႈတႃမႃးၼႆႉ မၼ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈၼိတ်းၼိတ်း ယူႇၼႂ်းတွင်ႉမႄႈႁဝ်း 9 လိူၼ် 10 လိူၼ်ၵေႃႈ ႁဝ်းၵေႃႈၵူၼ်ႉဢဝ်။ ယေႃးၵီႇၶဝ်သၼ်ထေႇၼႆႉ လုၵ်ႈဢွၼ်ႇပႃးသၼ်ထေႇၼႆႉ မၼ်းၵေႃႈၵူၼ်ႉဢဝ် မီးဝေႇတၼႃႇဢိူဝ်ႈ ၸွင်ႇမီး မီး။ ဢၼ်ၵူၼ်ႉၼၼ်ႉ ပဵၼ်လွင်ႈသိူဝ်းသႃႇႁႃႉ ပဵၼ်လွင်ႈတုၵ်ႉၶႁႃႉ။ တုၵ်ႉၶၼႆႉ မၼ်းတေမႃးတဵမ်ၼႂ်းပတိသၼ်ထေႇၵူၼ်ႉဢိူဝ်ႈ ၼေႃႈ။ မႄႈဢွၵ်ႇၶဝ်ၸိူဝ်းယၢမ်ႈ ပုမ်လူင် ယၢမ်ႈလဵင်ႉလုၵ်ႈဢွၼ်ႇၼၼ်ႉ ၶႅၼ်းႁူႉႁဝ်းဢိူဝ်ႈ။ မၢင်ပွၵ်ႈမႃး လုၵ်ႈဢွၼ်ႇၼႆႉ ထိပ်ႇထိပ်ႇတမ်တမ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃႈဢွၵ်ႇၶဝ်တႄႉ ဢမ်ႇတၵ်ႉသဵင် ၶဝ်ဢမ်ႇၸႂ်ႈၵေႃႉပၢင်ႇလူး။ လုၵ်ႈၵဝ် တူင်ႉဢိူဝ်ႈၼႆၼႆႉ လုၵ်ႈၵဝ်တူင်ႉဢိူဝ်ႈၼႆၼႆႉ ၵေႃႉပဵၼ်မႄႈၼႆႉ ၸူမ်းဢိူဝ်ႈၼႃႇ။ ဢေႃႈ လုၵ်ႈႁဝ်းၼႆႉ ဢမ်ႇတၢႆၼႆ မီးၼႂ်းသႅၼ်းထီႇ ပေႃးဝႃႈ တႄႉတႄႉမၼ်း လုၵ်ႈဢွၼ်ႇယူႇၼႂ်းတွင်ႉၼႆႉ မၼ်းၵူၼ်ႉၼႃႇ မၼ်းပေႃးလိမ်ႇႁဵတ်းၼႆ ႁင်းၵူၺ်းမၼ်း တႄႉဝႃႈ ၸႃႇတိတုၵ်ႉၶ မၼ်းပဵၼ်ႁွင်ႉမဵဝ်းၼႆႉ မွၵ်ႇမႄႈႁဝ်းၶဝ်။ လဵၵ်ႉလဵၵ်ႉယူႇၼႂ်းသၼ်ထေႇၵေႃႈ ဝေႇတၼႃႇၼႆႉမီးဢိူဝ်ႈ။ တႄႉဝႃႈ မႄႈႁဝ်းၼႆႉ ၶျေႃးဝၢၼ်ႁဝ်းဢိူဝ်ႈ ၸၢႆးဢိူၺ်း ပေႃးမႂ်းၸၢႆး ၵူဝ်လႆႈၼင်ႈ 9 လိူၼ် 10 လိူၼ်ၵေႃႈ 1 ၼႃႇရီႇၼႆႉ ၼင်ႈၼိမ်ၼိမ်လႄႈ ၼႆ မႄႈႁဝ်းလႆႈႁဵတ်းၼႆ ၶျေႃးဝၢၼ်ႁဝ်းဝႆႉႁေ။ ယေႃးၵီႇႁဝ်းၶဝ် မိူဝ်ႈၼၼ်ႉ ပေႃးၼင်ႈမႃး ၶႂ်ႈၽိုၼ်ႉ ၶႂ်ႈၽိုၼ်ႉၼႆ ၶိုၼ်းသင်ႇသွၼ်တူဝ်ၸဝ်ႈၵဝ်ႇ သင်ႇသွၼ်တူဝ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈလႄႈၼေႃႈ။ ဢတ်ႉတႃႇႁိ ၵိလတုတ်ႉတမေႃးၼႆႉ သင်ႇသွၼ်တူဝ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈၼေႃႈ ၼႂ်းလေႃးၵၼႆႉ။ ႁဝ်းလႆႈလႆႈႁိုဝ် ဢဝ်တြႃးမႃးၼႆႉ ၶိုၼ်းသင်ႇသွၼ်တူဝ်ႁဝ်း ပေႃးၵူၼ်ႉမႃး ၶႂ်ႈၽိုၼ်ႉၶႂ်ႈၼိုင်ဢဝ်ၼႆၵေႃႈ ဢေႃႈ မႂ်းၼေႃႈ မႂ်းဢမ်ႇၵူဝ်တုၵ်ႉၶလူင်ႁႃႉ၊ ၼႆႉပဵၼ်တုၵ်ႉၶဢွၼ်ႇဝႆႉဢိူဝ်ႈ ၼႆ ၶိုၼ်းသွၼ်ၼႄႇ။ ပေႃးမႂ်းဢမ်ႇၼင်ႈလႆႈ 1 ၼႃႇရီႇၼႆ မႂ်းတေလႆႈၵႂႃႇၼင်ႈ 9 လိူၼ် 10 လိူၼ်ဢိူဝ်ႈၼႃႇ ၼႆ ႁဵတ်းၼႆ သင်ႇၶိုၼ်း သွၼ်ၶိုၼ်းတူဝ်ၸဝ်ႈၵဝ်ႇဢိူဝ်ႈၼႆ။ ၸွင်ႇတေႁတ်းသွၼ်ၼႃႇ၊ ၸွင်ႇတေႁတ်းသင်ႇသွၼ်ၼႃႇ၊ ၸိူဝ်းဢမ်ႇတၵ်ႉသဵင်ဝႃႈလႃႈ။ သင်ႇသွၼ်ၶိုၼ်းတူဝ်ႁဝ်းၼႃႇ၊ ဢၼ်ၼႆႉမၼ်းမီးတၢင်းၽိတ်းၼႆ ႁဵတ်းပဵၼ်ႁႅင်းၸႂ်တြႃးႁဝ်း။ ဢေႃႈ ဢၼ်ၼႆႉ ၽူႈလီၽူႈမျၢတ်ႈၶဝ်ၼႆႉ ပိူၼ်ႈၵူဝ်တုၵ်ႉၶလူင်ၸိူင်ႉၼၼ်လႄႈ ပိူၼ်ႈၸင်ႇမႃးၶတ်းၸႂ်ယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်ႉၸိူင်ႉၼႆဢိူဝ်ႈၼေႃႈ ၼႆ။ ပေႃးၼႆၵေႃႈ ႁဝ်းပဵၼ်ႁႅင်းတြႃးႁဝ်းမႃးဢိူဝ်ႈ။ ၸွင်ႇပဵၼ်ႁႃႉ ဢမ်ႇပဵၼ်ၼႃႇ။ ဢၼ်ၼႆႉ ႁဝ်းလူဝ်ႇမႃးႁဵတ်းပဵၼ်ႁႅင်းတြႃးႁဝ်းၼႃႇ။ ႁဝ်းတူၺ်းတူဝ်ၶၼ်ႇထႃႇႁဝ်း မၼ်းၸဵပ်းမႃးၵေႃႈ ႁဝ်းဢမ်ႇဢွၵ်ႇတေႃးသတေႃႇမၼ်းဢဝ်ၵေႃႈမႄႈ။ ပေႃးဢမ်ႇႁဵတ်းၵၢၼ်တြႃးၼႆ ပေႃးမၼ်းၸဵပ်းမႃးၼႆ ႁဝ်းတေဢွၵ်ႇတေႃးသ တေပဵၼ်ၸႂ်ဢၵုသူဝ်ႇၼႆလႄႈ ႁဝ်းၶတ်းၸႂ်ႁႂ်ႈဢွၵ်ႇပဵၼ်ၺၢၼ်ႇၼႃႇ။ ႁႂ်ႈဢွၵ်ႇပဵၼ်ၺၢၼ်ႇႁဝ်း ဢေႃႈ ယိူၼ်ႉၵၼ်ႈၶၼ်ႇတီႇဝေႇတၼႃႇၼႆႉ မၼ်းၸဵပ်းမႃးၼႆၵေႃႈ ဢေႃႈ ဢၼ်ၼႆႉပဵၼ်တုၵ်ႉၶဢွၼ်ႇၵူၺ်း ဢၼ်ၵႂႃႇတူၵ်း မီးယူႇၼႂ်းၵူင်တွင်ႉမႄႈႁဝ်း 9 လိူၼ် 10 လိူၼ်ၼၼ်ႉ ပဵၼ်တုၵ်ႉၶလူင်ဢိူဝ်ႈၼႃႇ ၼႆ တေလႆႈပွင်ႇၸႂ်ၸိူင်ႉၼႆ။ ယဝ်ႉ ဢၼ်သမ်ႉတုၵ်ႉၶလူင်သေ ယူႇၼႂ်းၵူင်တွင်ႉမႄႈႁဝ်းၼၼ်ႉ ၼႆ သမ်ႉပဵၼ်ငရၢႆး ပဵၼ်ၼင်ႇလႃႇ။ ငရၢႆးၼႆႉ မၼ်းပဵၼ်တီႈၶၢမ်ႇမူၺ်ႈလူင်ၼၼ်ႉၼေႃႈ။ ၼေႃႈ မိူင်းၽီၼႆႉတႄႉ ပဵၼ်တီႈၸၢမ်ႇပူၺ်ႈ ၼေႃႈ၊ မိူင်းငရၢႆးၼႆႉတႄႉ ပဵၼ်တီႈၶၢမ်ႇမူၺ်ႈ။ ပေႃးပဵၼ်ၸိူင်ႉၼၼ်တႄႉ ယင်းဢမ်ႇတၼ်းလႆႈထူၺ်ႈၸႂ်လူင်ဝႃႈ တၢင်းတုၵ်ႉၶၼႆႉ ၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးတေလၢတ်ႈၼႄလွင်ႈတုၵ်ႉၶငရၢႆးၼႆႉ ၵဝ်ၽြႃးပဵၼ်ၸဝ်ႈႁေႃး တင်းၸူဝ်ႈတင်းၸၢတ်ႈၵေႃႈ လွင်ႈတုၵ်ႉၶငရၢႆးၼႆႉ ဢမ်ႇမူတ်းလႆႈ ၸဝ်ႈဝႃႈၸိူင်ႉၼႆဢေႃႈ။ ဢမ်ႇမူတ်းလႆႈဝႃႈ တၢင်းတုၵ်ႉၶငရၢႆးၼႆႉ။ ယၢမ်းၶဝ်ထၢမ် ပဵၼ်ၸိူင်ႉႁိုဝ်ၶႃႈလႃႇ တၢင်းတုၵ်ႉၶငရၢႆးၼႆႉ လၢတ်ႈၼႄတီႈတႅၵ်ႈမၼ်းဢိတ်းၼိုင်ႈ ဢမ်ႇလႆႈၶႃႈႁႃႉ။ ပေႃးလၢတ်ႈၼႄတီႈတႅၵ်ႈမိူင်းၵူၼ်း ဢၼ်ၸဝ်ႈၶဝ်ယၢမ်ႈႁၼ်ၼၼ်ႉတႄႉ သူတေယၢမ်ႈလႆႈႁၼ် ၵူၼ်းဢၼ်မီးတၢမ်ႇၼၵ်း ၺႃးတၢမ်ႇတၢႆ ၵူၼ်းဢၼ်ႁၢႆႉမိူၵ်ႈၼႃႇၼၼ်ႉ ၼႆ မိူဝ်ႈၵူႈပွၵ်ႈၼႆႉ ၸဝ်ႈၶမ်းၶဝ် ပၼ်ႁႂ်ႈလၵ်းလွမ်ၶဝ် ပၼ်တၢမ်ႇၶဝ်ၼၼ်ႉၼႆ လႆႈႁဵတ်းသင်ၼႆ ဢဝ်လိၵ်းလႅမ်ၼႆႉ ပၵ်းတူဝ်ၶဝ် ပွင်ႇဝႃႈ ဢဝ်ႁွၵ်ႇၵႃႈ ၼေႃႈ ဢဝ်ႁွၵ်ႇၼႆႉပၵ်း ၼၼ်ႉ ပၼ်တၢမ်ႇတၢႆ ပၵ်းလၢႆလႅမ်ႈလၢႆလႅမ်ႈၸိူင်ႉၼၼ်။ ဢၼ်ၽြႃးပဵၼ်ၸဝ်ႈတႅၵ်ႈၼႄ တၢင်းတုၵ်ႉၶငရၢႆးၼႆႉဝႃႈ ၵၢင်ၼႂ်ၼႆႉ ဢဝ်ႁွၵ်ႇႁေပၵ်း 300 မၢၵ်ႇ လၢႆမၢၵ်ႇ။ ၵၢင်ၼႂ်ၼႆႉ ဢဝ်ႁွၵ်ႇပၵ်း 300 မၢၵ်ႇ၊ ၵၢင်ဝၼ်းၵေႃႈ သမ်ႉပၵ်း 300 မၢၵ်ႇ၊ ၵၢင်ၶမ်ႈၵေႃႈ သမ်ႉပၵ်း 300 မၢၵ်ႇ၊ ပၵ်းၶမ်ဝႆႉၸိူင်ႉၼၼ်။ ရႁၢၼ်းၶဝ်ဢိူၺ်း ၵူၼ်းဢၼ်လႆႈၺႃးႁွၵ်ႇ 900 မၢၵ်ႇၼၼ်ႉ မၼ်းတေပဵၼ်ႁိုဝ်ဝႆႉ။ ၽြႃးပဵၼ်ၸဝ်ႈထၢမ်ရႁၢၼ်းၶဝ်။ ရႁၢၼ်းၶဝ်ဝႃႈ ၽြႃးပဵၼ်ၸဝ်ႈၶႃႈ တၢင်းတုၵ်ႉၶၼႆႉ ႁႃတီႈဝႃႈဢမ်ႇမီးၶႃႈယဝ်ႉ။ ၸွင်ႇၸႂ်ႈ။ ၼၢမ်ဢွၼ်ႇလဵၵ်ႉလဵၵ်ႉ ၸူၵ်ႉႁဝ်းၵေႃႈ ၸွင်ႇၸဵပ်းဢႃႈ၊ ၸွင်ႇယူႇယၢပ်ႇဢႃႈ။ ၼႆႉ ၽြႃးပဵၼ်ၸဝ်ႈတႅၵ်ႈၼႄ ၼႂ်းႁွၵ်ႇၼႆႉ 300 ႁွၵ်ႇၼႆႉ 900 မၢၵ်ႇၼႆႉ ပၵ်းၶမ်ဝႆႉၼႆၼႆႉ ရႁၢၼ်းၶဝ်ဝႃႈ တီႈတုၵ်ႉၶၼႆႉတႄႉ ဢမ်ႇမီးတီႈဝႃႈယဝ်ႉ။ ၽြႃးပဵၼ်ၸဝ်ႈဝႃႈ ရႁၢၼ်းၶဝ် ပေႃးသူႁၼ်ဝႃႈ ႁွၵ်ႇ 900 ၼႆႉ ပၵ်းၼႆႉ သူဝႃႈ သူႁၼ်ဝႃႈ မၼ်းပဵၼ်တုၵ်ႉၶ ပေႃးၼႆၸိုင် တၢင်းတုၵ်ႉၶငရၢႆးၼၼ်ႉ ပေႃးမႃးတႅၵ်ႈဢၼ်ၼင်ႇၵူၼ်းဢၼ်ၺႃးႁွၵ်ႇပၵ်း 900 မၢၵ်ႇၼႆႉၼႆ ႁဵင်ပုၼ်ႈၼိုင်ႈပုၼ်ႈၵေႃႈဢမ်ႇမီးဝႃႈ။ တုၵ်ႉၶငရၢႆးၼႆႉ ပဵၼ်ဢၶၢမ်ႇမူၺ်ႈၼႃႇ မၼ်းပဵၼ်ဢၼ်ၼႆႉ မၼ်းတၼ်းထူၺ်ႈၸႂ်လူင် ၼင်ႇဝႃႈ ပေႃးၵူဝ်တုၵ်ႉၶလူင် ယႃႇၵူဝ်ဢီႈသင်။ ယႃႇၵူဝ်တုၵ်ႉၶဢွၼ်ႇ။ ဢၼ်ၼႆႉၶေႃႈၼိုင်ႈ သွၼ်ပၼ်ယေႃးၵီႇၶဝ်မိူဝ်ႈၼႆႉ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ။ ဢၼုလူင် ပတိလူင် ဢဝ်ၶိုၼ်း ဢဝ်ထႅင်ႈဢၼ်ၼိုင်ႈ ၼေႃႈ။ ပေႃးၶႂ်ႈလႆႈသုၶလူင် ယႃႇပေၶႂ်ႈလႆႈသုၶဢွၼ်ႇ ဝႃႈႁိုဝ်ၵေႃႈ။ ပေႃးၶႂ်ႈလႆႈၶျၢမ်းသႃႇလူင်ၼႆ ယႃႇပေဢဝ်ၶျၢမ်းသႃႇဢွၼ်ႇ ပွင်ႇၸႂ်ဝႃႈ။ ပေႃးၶႂ်ႈလႆႈၶျၢမ်းသႃႇလူင် ယႃႇပေဢဝ်ၶျၢမ်းသႃႇဢွၼ်ႇ၊ ပေႃးၶႂ်ႈလႆႈသုၶလူင် ယႃႇပေဢဝ်သုၶဢွၼ်ႇ။ ဢမႄႈ ပေႃးၶႂ်ႈလႆႈသုၶလူင် ယႃႇပေဢဝ်သုၶဢွၼ်ႇၼၼ်ႉ ပွင်ႇႁၢင်ႈလႃႇၼႆ ၸဝ်ႈသမ်ႉထၢမ်။ ဢၼ်ႁဝ်းမႃးၼင်ႈတြႃး ႁႂ်ႈမၼ်းၸဵပ်းမႃး ၸဵပ်းမႃး ၸဵပ်းမႃးၼႆႉ ၼေႃႈ၊ ႁဝ်းၸဵပ်းမႃး ၸဵပ်းမႃး ႁဝ်းဢမ်ႇယိူၼ်ႉလႆႈၼႆ ႁဝ်းလၵ်ႉလွမ်ႁဵတ်းမွင်ႇၶူဝ် ၽိုၼ်ႉပႅတ်ႈ ၽိုၼ်ႉပႅတ်ႈ။ ႁဝ်းဝႃႈ ၽႂ်ဢမ်ႇႁၼ်ၵဝ်လူင် ႁဝ်းလၵ်ႉလွမ်ၽိုၼ်ႉပႅတ်ႈ ၽိုၼ်ႉပႅတ်ႈၼၼ်ႉ ပွင်ႇဝႃႈႁၢင်ႈၼႆ၊ ပွင်ႇဝႃႈ ႁဝ်းၶႂ်ႈယူႇသႃႇ ၼိုင်ႈၵႅပ်ႉၼိုင်ႈၵမ်းဢႃႈ။ ႁဝ်းၶႂ်ႈယူႇသႃႇ သူၵႅပ်ႉသူၵမ်း ဢၼ်ၼၼ်ႉ ႁဝ်းၶႂ်ႈလႆႈသုၶဢွၼ်ႇၵူၺ်း ဝႃႈၼၼ်။ ႁဝ်းၶႂ်ႈလႆႈႁင် ႁဝ်းၵူၺ်းၶႂ်ႈလႆႈဢၼ်ၶျၢမ်းသႃႇ ဢၼ်ဢွၼ်ႇဢိတ်းမၼ်းၵူၺ်းဝႃႈ။ ပွင်ႇဝႃႈ ႁဝ်းဢမ်ႇၶႂ်ႈလႆႈၶျၢမ်းသႃႇလူင် ဢၼ်ဝႃႈ လွတ်ႈသဵင်ႈငရၢႆး ပိတ်ႉတႃႇ ဢသူႇရၵႄႇ ႁဝ်းဢမ်ႇၶႂ်ႈလႆႈ ဢၼ်ၼၼ်ႉ ႁဝ်းဢမ်ႇၶႂ်ႈလႆႈၶျၢမ်းသႃႇမိူင်းၽီ ႁဝ်းဢမ်ႇၶႂ်ႈလႆႈၶျၢမ်းသႃႇၼိပ်ႉပၢၼ်ႇလႄႈ ႁဝ်းၵူၺ်းၶႂ်ႈလႆႈၶျၢမ်းသႃႇ ဢၼ်ဝႃႈ ဢၼ်ၸဵပ်းၼႆႉ ႁႂ်ႈၸဵပ်း ပူတ်ႇၼႆႉ ႁႂ်ႈယူႇသႃႇၼႆ ၼိုင်ပႅတ်ႈဢိတ်းၼႆ ၵႂႃႇဢဝ်ၶျၢမ်းသႃႇဢွၼ်ႇၼၼ်ႉၵူၺ်း ဝႃႈၼႆ။ ပေႃးပဵၼ်ၸိူင်ႉၼႆၵေႃႈ ပေႃးမႃးဝူၼ်ႉတူၺ်းတႄႉ ပေႃးႁဝ်းႁဵတ်းၸိူင်ႉၼၼ် တိၵ်းတိၵ်းၵေႃႈ ႁဝ်းၼႆႉ တေလႆႈပႅတ်ႈပဵၼ်ၵူၼ်းပၵ်းလွင်ႈၵေႃႈ ၸွင်ႇၸႂ်ႈ။ ႁဝ်းၵေႃႈ ၵႂႃႇမုင်ႈမွင်း ဢၼ်ၶႂ်ႈၶျၢမ်းသႃႇ ဢိတ်းဢွၼ်ႇဢွတ်းၼၼ်ႉၵူၺ်းၼႃႇ။ ဢၼ်တေလႆႈယႂ်ႇယႂ်ႇၼၼ်ႉ ႁဝ်းဢမ်ႇႁၼ်ထိုင်ၼႃႇ။ တႄႇဝႃႈ ႁဝ်းႁဵတ်းသင်ၵေႃႈ ႁဝ်းတေလႆႈဢဝ်ၺၢၼ်ႇဝူၼ်ႉပႃးၸွမ်း မႃးႁဵတ်းၵၢၼ်ဝိပသ်သၼႃႇၼႆႉ ၵၢၼ်ၺၢၼ်ႇၼႆႉ ဢဝ်ၺၢၼ်ႇ သတ်ႉထႃႇတြႃး လွင်ႈပွင်ႇၸႂ် သႂ်ႇၸွမ်း။ ဢေႃႈ ပေႃးၵူဝ်တုၵ်ႉၶလူင် ယႃႇပေၵူဝ်တုၵ်ႉၶဢွၼ်ႇ၊ ပေႃးၶႂ်ႈလႆႈၶျၢမ်းသႃႇလူင် ယႃႇပေၶႂ်ႈလႆႈၶျၢမ်းသႃႇဢွၼ်ႇ။ ဢဝ်ဝႆႉၸိူင်ႉၼႆ သွၼ်ၶိုၼ်းၸႂ်ႁဝ်းတႄႉၵေႃႈ ၸႂ်ႁဝ်းၼႆႉ ပေႃးဢဝ်တြႃးလဝ်ႇမၼ်းတႄႉၵေႃႈ မၼ်းတေမီးႁႅင်းမႃး။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ၼႆႉမႃးသွၼ်ပၼ်ယေႃးၵီႇၶဝ် ႁႂ်ႈလႆႈမေႃဝႆႉဝၢင်းၸႂ် ဝႆႉၸႂ်မွၵ်ႇမုင်ႈၼွၵ်ႈဝၢင်းၵေႃႈသွၼ်ၼေႃႈ။ ပေႃးၶႂ်ႈလႆႈတုၵ်ႉၶလူင် ယႃႇပေၵူဝ်တုၵ်ႉၶဢွၼ်ႇ၊ ပေႃးၵူဝ်တုၵ်ႉၶလူင် ယႃႇၵူဝ်တုၵ်ႉၶဢွၼ်ႇ၊ ပေႃးၶႂ်ႈလႆႈလွင်ႈသိူဝ်းသႃႇလူင် ယႃႇပေၶႂ်ႈလႆႈလွင်ႈသိူဝ်းသႃႇဢွၼ်ႇ ၼႆၵေႃႈသွၼ်ပၼ်ၼေႃႈ။ ၵမ်းၼႆႉ ၵိုတ်းထႅင်ႈထႅင်ႈလႃႇ ၵမ်းၼႆႉ လူဝ်ႇပတ်းတူၺ်းၵေႃႈ ၵမ်းၼႆႉၼေႃႈ။ ၸႂ်ႈမၼ်းၼၼ်ႉၼႃႇ။ လူဝ်ႇပတ်းတူၺ်းၵေႃႈ ဢေႃႈ မၼ်းတေပဵၼ်ႁိုဝ်ၼႆ တီႈတႄႉမၼ်း ၵမ်းလိုၼ်းသုတ်းတႄႉၵေႃႈ မိူၼ်ၼင်ႇဝႃႈ ႁဝ်းတေၶိုၼ်ႈလွႆလုၵ်ႈၼိုင်ႈ။ ၶိုၼ်ႈလွႆၼႆႉ မၼ်းႁိူဝ်ႉၵေႃႈၼေႃႈ၊ ၸွင်ႇႁိူဝ်ႉဢႃႈ၊ ႁိူဝ်ႉၵေႃႈႁိူဝ်ႉ ၵူၼ်ႉၵေႃႈၵူၼ်ႉၼႆ။ ပေႃးႁဝ်းၶိုၼ်ႈ ၶိုၼ်ႈ ၶိုၼ်ႈၼႆ ႁဝ်းဢမ်ႇပႆႇပူၼ်ႉၼၼ်ႉတႄႉ ႁဝ်းဢမ်ႇပႆႇႁူႉဢယႃႇသႃႇႁဝ်းၶိုၼ်ႈလွႆ။ မိူဝ်ႈလႂ်ဝႃႈ ႁဝ်းၶိုၼ်ႈလွႆ ၽႅဝ်ၵႂႃႇၸိၵ်းမၼ်းဢေႃႈၼႆ ၵမ်းၼႆႉတႄႉ ဢယႃႇသႃႇႁဝ်းၶိုၼ်ႈလွႆၼႆႉ မၼ်းၶႅမ်ႉၼႃႇဢေႃႈ။ ပေႃးၵႂႃႇၽႅဝ်ၼိူဝ်ၼၼ်ႉ လူမ်းၵေႃႈၸွင်ႇပဝ်ႇလီ ၸွင်ႇၵတ်းယဵၼ်လီ ၸွင်ႇမုင်ႈသႃႇ ဢလူဝ်း တူၺ်းတၢင်းႁွင်ႇတၢင်းတူၵ်းၼႆႉ ပၢင်သႂ်လႅင်းၵႂႃႇမူတ်း။ ၼမ်ႉဝၢၼ်မၼ်းပဵၼ်ဢၼ်ၼၼ်ႉ ႁဝ်းၽႅဝ်ၸိၵ်းလွႆဢႃႈ။ ၼၼ်ႉမိူၼ်ၸိူင်ႉႁိုဝ်ၼႃႇ မိူၼ်ၼင်ႇႁဝ်းယိူၼ်ႉၵၼ်ႈတုၵ်ႉၶဝေႇတၼႃႇႁဝ်းၼႆႉ ယေႃးၵီႇၶဝ် ယိူၼ်ႉ ယိူၼ်ႉ ပဵၼ်ႁိုဝ်ပဵၼ် ယိူၼ်ႉ ယိူၼ်ႉ တွင်ႇပေႃးပူၼ်ႉၼႆၼႆႉ ပွင်ႇဝႃႈႁဝ်းပူၼ်ႉလွႆဢႃႈ။ ပေႃးယေႃးၵီႇၶဝ်သမ်ႉယိူၼ်ႉပူၼ်ႉၼႆၼႆႉ မိူၼ်တင်းၵိင်ႈပုင်းတလမ်ႇၶိုၼ်ႈလွႆ ၵိင်ႈမၢၵ်ႇႁိၼ်ၶိုၼ်ႈလွႆ။ မၢၵ်ႇႁိၼ်ၼၼ်ႉသမ်ႉ ပေႃးလိုဝ်ႈႁႂ်ႈလႆႈ ပေႃးလိုဝ်ႈႁႂ်ႈၵိုတ်းၵေႃႈ မၼ်းၶိုၼ်းၵုၵ်ႉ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 ၼႆ ၽႅဝ်မႃးၵူၼ်ႈႁူၺ်ႈ ၶိုၼ်းလႆႈၵိင်ႈၶိုၼ်ႈထႅင်ႈၼႆ ႁိူဝ်ႉတိၵ်းတိၵ်းၵူၺ်း။ ပဵၼ်ႁိုဝ်ပဵၼ် ၶွတ်ႇငီႈၶွတ်ႇဢၢႆႈဝႃႈ ပိူၼ်ႈဝႃႈ ၶွတ်ႇႁႅင်းၵႃႈ ၶွတ်ႇႁႅင်း ယႂ်ႇယႂ်ႇလူင်လူင် တဝ်ႈႁႅင်းႁႅင်း ၶိုၼ်ႈတူၺ်း ႁႂ်ႈမၼ်းပူၼ်ႉလီလီပွၵ်ႈၼိုင်ႈ ယွၼ်းၼမ်ယေႃးၵီႇၶဝ် ႁႂ်ႈမၼ်းပူၼ်ႉလီလီပွၵ်ႈၼိုင်ႈၵူၺ်း တုၵ်ႉၶဝေႇတၼႃႇၼႆႉ ပွၵ်ႈလဵဝ်ၵူၺ်း ၼေႃႈ။ ပဵၼ်ႁိုဝ်ပဵၼ် ယဵၼ်ၼေႃႈ မိူၼ်ၸိူင်ႉၼၢႆးၼွင်ဢၢင်ႇၼၼ်ႉ ၶႂ်ႈတၢႆတၢႆ ၶႂ်ႈတၢႆတၢႆၼႆ တိၵ်းတိၵ်း မၼ်းၸၢင်ႈႁဵတ်းႁိုဝ်။ ပေႃးႁဝ်းၸမ်တၢႆမႃးတႄႉ ႁဝ်းၶႂ်ႈယဵၼ်ၵေႃႈတေလႆႈယဵၼ် ၶႂ်ႈယဵၼ်ၵေႃႈတေလႆႈယဵၼ် ဢၼ်ၼၼ်ႉ။ ပေႃးဢမ်ႇမီးတြႃးၼေႃႈ ၼၼ်ႉၼႆႉ ၵူၼ်းၸမ်တေတၢႆၼႆႉ သမ်ႉပဵၼ်သင် ၶႂ်ႈၶၢမ်ႇၵေႃႈလႆႈၶၢမ်ႇ ဢမ်ႇၶႂ်ႈၶၢမ်ႇၵေႃႈလႆႈၶၢမ်ႇ ႁဵတ်းၼၼ်ၼႆႉ ဢွၵ်ႇၸႂ်လမ်တေႃးသၵႂႃႇၼႆႉၵေႃႈ တၢင်းၵႂႃႇမၼ်းတေဢမ်ႇလီၵႂႃႇ။ ၼႆႉ ႁဝ်းမႃးၽိုၵ်းၼႆႉၼႆႉ မၼ်းၸိုဝ်ႈဝႃႈ တႃႇၸၢတ်ႈၼႃႈပၢၼ်ၶိုၼ်း ၸိူင်ႉၼၼ် ႁဝ်းဢမ်ႇသွၼ်ႇ ႁဝ်းဝႃႈ တႃႇႁဝ်းယူႇသဝ်းၵႂႃႇ မိူဝ်းၼႃႈၶၢဝ်း တူဝ်ႁဝ်းတိုၵ်ႉမီးၸီးဝိတ်ႉသၢႆၸႂ်ၼႆႉ ပေႃးႁဝ်းမေႃယဵၼ်ႇဝေႇတၼႃႇၼႂ်းတူဝ်ႁဝ်းၼႆႉၼႆႉ ဢၼ်တၢင်းၼွၵ်ႈတူဝ်ၼၼ်ႉတႄႉ မၼ်းၵေႃႈပဵၼ်ဢပလႃႇၵူၺ်းဢႃႉ။ မၼ်းမႃးတိူဝ်ႉၼိူဝ်ႉတိူဝ်ႉၼင်ႁၢင်ႈႁဝ်းဢႃႉ။ ထၢတ်ႈတြႃးၼႂ်းၸႂ်ႁဝ်းၼႆႉ ႁႅင်းမႃးၼႃႇ။ ၵွပ်ႈပိူဝ်ႈသင် ႁဝ်းသင်ပဵၼ်ပႃႇဝႃႇပႅင်ႉၵေႃႈ ႁဝ်းသၢင်ႈႁႅင်းတဵမ်လီၼႃႇ ႁဝ်းမႃးၶဝ်ႈတြႃးၼႆႉၼေႃႈ ဝႃႈၼၼ်ၼႃႇ။ ၼႆႉၶတ်းၸႂ်ၶတ်းသၢင်ႈႁႅင်းမၼ်းၼႃႇ ၼႃႇ ၶတ်းၸႂ်သၢင်ႈႁႅင်းမၼ်း မၼ်းတဵမ်ဝႆႉ။ ဝၼ်းၼႆႉတႄႉ မဵဝ်းတြႃးၼေႃႈ ၼၼ်ႉ ပေႃးမၼ်းၶႂ်ႈမႃး ၼႆၵေႃႈ မီးတီႈမၼ်းၶႂ်ႈပၼ်ၵမ်ႉဝႆႉၵေႃႈ ပိူင်လူင်မၼ်းတႄႉ ႁဝ်းလူဝ်ႇၶတ်းၸႂ်တူၺ်းၵႂႃႇ။ ႁဝ်းၶိုၼ်ႈလွႆၼႆၵေႃႈ ႁႂ်ႈမၼ်းပူၼ်ႉထိုင်ၸိၵ်းမၼ်း ႁႂ်ႈပွၵ်ႈၼိုင်ႈလီလီၼႆ ႁဝ်းႁူႉလွင်ႈမၼ်းဢႃႉ။ ပေႃးလႆႈၶိုၼ်ႈပူၼ်ႉႁႂ်ႈပွၵ်ႈၼႆ ႁႅင်းၸႂ်ႁဝ်းၵေႃႈ ၸင်ႇမီးမႃး။ မိူၼ်ၼႆ ဢၼ်ႁဝ်းယေႃးၵီႇၶတ်းၸႂ်တြႃးၼႆၵေႃႈ ဝေႇတၼႃႇၼႆႉ ပေႃးႁဝ်း ထတ်းထိတ်ႉႁဝ်းပူၼ်ႉႁႂ်ႈပွၵ်ႈၼႆတႄႉ တၢင်ႇပွၵ်ႈမႃးၼႆႉ ၶႂ်ႈၺႃးမၼ်းၵွၼ်ႇၼေႃႈ မႂ်းၼႆၵွၼ်ႇၼေႃႈ ၺႃးၵေႃႈဢမ်ႇၵူဝ်ၼႆ ဝႃႈၸိူင်ႉၼႆၵွၼ်ႇၼေႃႈ။ တေႃႈလဵဝ်တႄႉတႄႉ ဢၼ်ႁဝ်းဢမ်ႇပႆႇပူၼ်ႉၼႆႉ ႁဝ်းတိုၵ်ႉဝႃႈ တိုၵ်ႉပဵၼ်ယိုဝ်ႉယိုတ်ႉ ဢၼ်ဝႃႈၼၼ်ႉၼႃႇၼေႃႈ တိုၵ်ႉပဵၼ်ၼၼ်ၼႆ တိၵ်းတိၵ်းၵၼ်ၼႆႉ။ ဝိၸိၵိတ်ႉသႃႇ မၼ်းပဵၼ်ဢၼ်ၼႆႉၼႃႇၼေႃႈ။ ပေႃးႁဵတ်းတူၺ်းၵေႃႈ ဝိၸိၵိတ်ႉသႃႇၶၢတ်ႇၵႂႃႇၵေႃႈ မၼ်းၵေႃႈထိုင်လႆႈၸၼ်ႉတြႃး ၸၢင်ႈလႆႈၵႂႃႇၼႆ ၸင်ႇမႃးလႆႈမႃးပၼ်ႁႅင်းတြႃး ယေႃးၵီႇႁဝ်းၶဝ် ႁႂ်ႈလႆႈမီးႁႅင်း တဵမ်တဵမ်ထူၼ်ႈထူၼ်ႈၼႆ ၶတ်းၸႂ်ၵၢၼ်တြႃး မူၼ်ႈမူၼ်ႈသိုဝ်ႈသိုဝ်ႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးသႅတ်ႈ တြႃးမၢၼ်ႇ ငၢႆႈငၢႆႈ လူမ်လူမ်ၶၼ်ၶၼ် ဝႆးဝႆး သေၵမ်းလူၺ်ႈတႃႉၼေႃႈ။